ၼႆႉၵေႃႈ မီးမုင်ႉႁေႃႁိူၼ်းၶဝ် မီးႁႃႈၵေႃႉၼႆ။ ၼႂ်းမုင်ႉႁေႃႁိူၼ်းလင်ၼႆႉၵေႃႈ မီးႁႃႈၵေႃႉၼႆၼႃႇ။ ၼႂ်းႁႃႈၵေႃႉႁိူၼ်းၼၼ်ႉတႄႉ မႃးၶဝ်ႈပဵၼ်မူတ်းမူတ်းဢႃႉ၊ ၶဝ်ႈတင်းမူတ်းၼႆၶႃႈဝႃႈ။ မီးႁႃႈၵေႃႉ ၶဝ်ႈတင်းႁႃႈၵေႃႉ။ ပေႃးၶဝ်ႈႁႃႈၵေႃႉၵေႃႈ ၸႃႇဢူၵ်းၼႆႉတႄႉ ထူပ်းပၼ်တင်းႁႃႈၵေႃႉ မိူၼ်ၸိူင်ႉမၢၵ်ႇလွင်ႈတိင်ႇဝႆႉ ပွင်ၵၼ်လႆႈ။ ဢုပ်ႉၼိုင်ႈ ၵႂႃႇသႂ်ႇသွင်ၵေႃႉၵေႃႈဢမ်ႇလႆႈ၊ ၵေႃႉလဵဝ်မႃးသႂ်ႇသွင်ဢုပ်ႉၵေႃႈဢမ်ႇလႆႈၼႆဝႃႈ။ ဢုပ်ႉလဵဝ်သႂ်ႇသွင်ၵေႃႉၵေႃႈဢမ်ႇၸၢင်ႈ၊ ၵေႃႉလဵဝ်ၵႂႃႇသႂ်ႇသွင်ဢုပ်ႉၵေႃႈဢမ်ႇၸၢင်ႈၼႆဝႃႈ။ ပဵၼ်တႅပ်းတတ်းဝႃႈ 1000 တေႃႇၵႃႈႁိုဝ်ၼႆၵေႃႈ ၶႂ်ႈႁွမ်ၼမ်ၵေႃႈ ႁွမ်ၼမ်ၼႆၵေႃႈ ၸိုဝ်ႈၼိုင်ႈၵေႃႉၵေႃႈဝႆႉ။ ယွၼ်ႉႁိူၼ်းၼႆႉတႄႉ ၶဝ်ႈပႅတ်ႈတင်းႁိူၼ်းယဝ်ႉၼႆဝႃႈ မီးႁႃႈဢုပ်ႉၶႃႈၼေႃႈ။ ယွၼ်ႉႁိူၼ်းၼႆႉသမ်ႉ ၶဝ်ႈၵေႃႉဝႆႉ မီးႁႃႈၵေႃႉ ၶဝ်ႈၵေႃႉၼိုင်ႈၼႆဝႃႈ။ ႁိူၼ်းၼႆႉသမ်ႉ မီးႁႃႈၵေႃႉ ၶဝ်ႈဢီႈၵေႃႉ။ ဝၼ်းၼႆႉ ၼႂ်းလင်ႁိူၼ်းသၢမ်လင်ၼႆႉ ႁိူၼ်းၼႆႉ ၶဝ်ႈႁႃႈၵေႃႉၵေႃႈ ၸွႆႈတင်းႁႃႈၵေႃႉဝႃႈၼႆ။ ပဵၼ်ထဝ်ႈပဵၼ်တႃၼႆႉၼႃႇ ၸွႆႈတင်းႁႃႈၵေႃႉ။ ၵေႃႉၼႆႉပဵၼ်ၵေႃႈ ယူတ်းယႃ၊ ၵေႃႉၼႆႉပဵၼ်ၵေႃႈယႃ၊ ၵေႃႉၼႆႉပဵၼ်ၵေႃႈယႃ၊ ၵေႃႉၼႆႉပဵၼ်ယႃ၊ ယႃတင်းႁႃႈၵေႃႉ။ ယွၼ်ႉႁိူၼ်းလင်ၼႆႉတႄႉ ပေႃးၵေႃႉၼႆႉပဵၼ်တႄႉ တေၸၢင်ႈၸွႆႈ၊ ၸိူဝ်းၼႆႉပဵၼ်တႄႉ ဢမ်ႇၸၢင်ႈၸွႆႈဢႃႈ။ ဢဝ်ၸိုဝ်ႈၽႂ်ၶဝ်ႈၵေႃႈ မၼ်းတေလႆႈၸၢမ်ႇတူၺ်းဝႆႉ။ ပေႃးၵူႈဢဝ်မႃးၼႆ ၶိုၼ်းတႅၼ်းလႆႈလႆႈဢေႃႈ။ မိူၼ်ၸိူင်ႉၵေႃႉၼႆႉၼၢဝ် ဢဝ်ၸိုဝ်ႈၵေႃႉၼႆႉၵႂႃႇၵူႈဢဝ်မႃး မႃးၸႂ်ႉၵေႃႈ တေတႅၼ်းၶိုၼ်း။ သင်ၸိူဝ်ႉဝႃႈ ပဵၼ်ၸိူင်ႉၼႆၼႆ ၵေႃႉၼႆႉၼၢဝ်ၵေႃႈ ဢမ်ႇလူဝ်ႇၵူႈ၊ ၵေႃႉၼႆႉၼၢဝ်ၵေႃႈ ဢမ်ႇလူဝ်ႇလႆႈၵူႈ၊ ငိုၼ်းၸွႆႈလၢႆလၢႆ လႆႈၽဵင်ႇၽဵင်ႇဢေႃႈၶႃႈ။ သူလႆႈမိူၼ်ၵၼ်ၼႃႇ။ ယွၼ်ႉႁိူၼ်းလင်ၼႆႉတႄႉၵေႃႈ ၵူႈၵေႃႉဢမ်ႇၸၢင်ႈ ၵူႈၵေႃႉဢမ်ႇၸၢင်ႈဝႃႈ ၸၢင်ႈဝႃႈ မဵတ်ႉတႃႇၸၢၵ်ႈပၼ်ႇတူင်ႇ ၽႂ်သူင်ႇၸွမ်းၸွႆႈမၼ်းၼႆဝႃႈ။ ႁႅင်းမဵတ်ႉတႃႇထိုင်လႂ် ၽႂ်ၵေႃႈၸူႉ မၼ်းၵေႃႈႁူႉၼႆဝႃႈၼႆၼႃႇ။ ယွၼ်ႉၵမ်းၼႆႉ ၼၼ်ႉလႄႈ ၵႂႃႇႁၼ်ၼႃႇ ဢမ်ႇႁိုင်ဢမ်ႇၼၢၼ်း လုၵ်ႈသၢဝ်ၶဝ် ႁိူၼ်းႁွင်ႇႁိူၼ်းၸၢင်း မႃးၶိုၼ်ႈပႂ်ႉႁိူၼ်းလုင်းပၢၼ်းႁိူၼ်းသၢဝ်ၼႆဝႃႈၼႃႇ။ ၶဝ်လႆႈဢဝ်လုၵ်ႈပႂ်ႉၶဝ်ၵေႃႈဝႃႈၼႃႇ။ ၵူၺ်းၵႃႈ လုၵ်ႈသၢဝ်ၶဝ် ႁိူၼ်းႁွင်ႇႁိူၼ်းၸၢင်း မႃးၶိုၼ်ႈပႂ်ႉ လၢပ်ႈပၢၼ်းႁိူၼ်းၼႃႇၼေႃႈ လုၵ်ႈပၢၼ်းႁိူၼ်းတႂ်ႈၼႆႉ မိူၼ်ၵၼ် လုၵ်ႈပႂ်ႉသွင်ၵေႃႉၼႆႉ လုၵ်ႈပႂ်ႉၵေႃႉၼႆႉတႄႉ ၵႂႃႇၶိုၼ်ႈပႂ်ႉၵေႃႉၼႆႉ ပႃးပပ်ႉမဵတ်ႉတႃႇ လိူင်ၵဵၼ်းငဵၼ်း ပဵၼ်ၽႆးတဵၼ်းလႅမ်ႈၼိုင်ႈ ၵႂႃႇပဵၼ်ႁူမ်ႈပိုင်ႈႁင်းမၼ်း။ ပေႃးမၼ်းလဵင်ႉလုၵ်ႈ ၵႂႃႇၸွမ်းၸွႆႈဢႃႈ၊ ပေႃးမၼ်းၼၢဝ် မၼ်းၶႂ်ႈၼၢဝ် ၵႂႃႇၸွမ်းယႃ၊ ပေႃးၽူဝ်ၼၢဝ် လႆႈၸွမ်းယႃၼႆဝႃႈ။ ပေႃးၽူဝ်ၼၢဝ် လႆႈၸွမ်းယႃ၊ ပေႃးမေးၼၢဝ် လႆႈယႃ၊ ပေႃးမေးၸဵင်ႇၼႆၼႃႇ။ ယွၼ်ႉၵမ်းၼႆႉ လိူဝ်သေမၼ်းၼႆႉ ပေႃးမႆႈပေႃးလိူဝ်ယဝ်ႉ ၵိူတ်ႇၶဝ်ႈပဵၼ်တၢႆၼႆႉ မၼ်းသၢႆမဵတ်ႉတႃႇၼႆႉၵေႃႈ ၸွမ်းၸွႆႈဝႆႉဢႃႈ။ သင်ၸိူဝ်ႉဝႃႈ ၶဝ်ၼႂ်းႁိူၼ်း လူဝ်ႇဢလၢင်းၵႃႉ ဢလၢင်းၶၢႆ ဢလၢင်းႁဵတ်းၵၢၼ်ႁဵတ်းၼႃး ႁဵတ်းၵႃႉႁဵတ်းၶၢႆ လူဝ်ႇငိုၼ်းယဝ်ႉၼႆ မီးတၢင်းမႆႈတၢင်းလိူတ်ႇၼႆ ၶဝ်ၼႆႉ ဢမ်ႇၵူႈလႆႈ။ ၵူၺ်းၵႃႈ လုၵ်ႈပႂ်ႉသမ်ႉၵူႈလႆႈယူႇ။ မႃးပိုင်ႈဢိင်လုၵ်ႈပႂ်ႉ မႃးသွၼ်ႈႁူမ်ႈၶူၺ်းလုၵ်ႈပႂ်ႉၼႆ မႃးၵူႈၵႂႃႇပၼ်ၵေႃႈလႆႈယူႇ။ ၵူၺ်းတေလႆႈတႅၼ်းၶိုၼ်း ငိုၼ်းဝႃႈ ဢဝ်မႃးပဵၼ်ပုတ်းပဵၼ်တႅင်ႈ ပဵၼ်ၵွၼ်ႈပဵၼ်ၶၼ် ၵမ်ႈပၼ်သမ်ႉဢီးဢွတ်းဢွတ်း မီးတႄႉပွတ်းပဵၼ်ပႅတ်ႈၶိုၼ်းဢသူင်ႇ ဢၼ်ၼႆႉၵေႃႈ ၶီႈႁၢင်ႈၵူႈငၢႆႈသၢႆႈလူမ်ၼႃႇ။ ၶဝ်မီးတၢင်းၶီတၢင်းၶူမ်ဝႃႈ လူမ်ၸွမ်းလုၵ်ႈပႂ်ႉထႅင်ႈဢၼ်ၼၼ်ႉၼႃႇ။ တေလႆႈဝႃႈ လုၵ်ႈပႂ်ႉၵေႃႉၼၼ်ႉၼႆႉ ႁူမ်ႈၵူၺ်းမၼ်းၼႆႉ ၶိင်းပူႇၼၢႆးၸဝ်ႈၽူဝ်ၶဝ် ယင်းလႆႈသွၼ်ႈ ၸွၼ်သွၵ်ႈၵူၺ်းမၼ်းဢိတ်းၼိုင်ႈ ဝႆႉၵၢမ်ႇၵတ်းယဵၼ်တၢၼ်ႇၸဝ်ႈၼႃႇ တႅၼ်းၶိုၼ်းၼၼ်ႉၼႃႇ။ ယွၼ်ႉလုၵ်ႈပႂ်ႉၵေႃႉၼၼ်ႉတႄႉ ပဵၼ်မႃး ၶႆႈမႃး ၼၢဝ်မႃးၼႆ ၼႆႉဢမ်ႇၸၢင်ႈၸွမ်းၸွႆႈ။ ၼႂ်းႁိူၼ်းၼႆႉ ငၢင်ႈတိူဝ်းငိုၼ်းၶဝ်သဵင်ႈသဵင်ႈဝႆႉ။ လုၵ်ႈပႂ်ႉသွင်ၵေႃႉၼႆႉ ဢမ်ႇမိူၼ်ၵၼ်ၼႆဝႃႇ။ ႁဝ်းၶႃႈဝႃႈ မိူဝ်ႈၵႆႈမႃး ဢွၼ်ၵၼ်မႃးၸွမ်းၼႆႉ ဢိတ်းၶႃႈလူး။ မဵတ်ႉတႃႇၸၵ်းပၼ်တုင်ႇ ၽႂ်သူင်ႇၸွမ်းၸွႆႈမၼ်း ႁႅင်းမဵတ်ႉတႃႇထိုင်လႂ် ၽႂ်ၵေႃႈၸူႉ မၼ်းၵေႃႈႁူႉ။ ၽႂ်ၸူႉၵေႃႈ ဢယႃႇသႃႇမဵတ်ႉတႃႇ မိူၼ်ႁိုဝ် မၼ်းႁဵတ်းၵေႃႈႁူႉၼႆဝႃႇ။ ၵေႃႉၼႆႉ မၼ်းသူင်ႇမဵတ်ႉတႃႇဝႆႉလႄႈ မဵတ်ႉတႃႇၼႆႉ မၼ်းၸႃႉၸွမ်းလင် သမ်ႉၵေႃႈလႅၼ်ႈၵႂႃႇၽင်ၼႂ်းႁူဝ်ၸႂ် ၼႂ်းႁိူၼ်းၶဝ် ပေႃးႁပ်ႉတွၼ်ႈမၼ်းဝႆႉဝႃႈ လႅၼ်ႈၵႂႃႇတၢင်းၼႃႈ တေၵႂႃႇတၢင်းလင် မဵတ်ႉတႃႇမၼ်းၵေႃႈ မႃးႁူမ်ႇငမ်းဝႆႉဢႃႈ။ ယၢၼ်ႇပူပဵၼ်ႁူမ်ႈၵူၺ်း ၵႂႃႇပႂ်ႉလူမ်ပႂ်ႉတူၺ်းမၼ်းဝႆႉၶႃႈဝႃႈ မဵတ်ႉတႃႇမၼ်း တီႈၵိၼ်ၶွၼ်ႈ တီႈၼွၼ်းႁႄႉ ပေႃႈမႄႈၵေႃႈ ဢမ်ႇပေႃးလႆႈၽူဝ် ၽူဝ်ၵေႃႈႁၵ်ႉၵႂႃႇၼႃႇ။ ယူႇပႂ်ႉၵေႃႉၼႆႉၵေႃႈ ဢၼ်ၼႆႉ မၼ်းမီးမဵတ်ႉတႃႇဝႆႉၼၼ်ႉၼႃႇ။ ၼႆႉတႄႉ ၸိူဝ်းၵူႈမၼ်းၶႃႈ ပဵၼ်ဢၼ်တႄႉတႄႉၶႃႈၼႃႇ။ ၸိူဝ်းဢၼ်ႁဝ်းၶႃႈတႄႇမႃး ပဵၼ်ဢၼ်တႄႉတႄႉၶႃႈ ၸိူဝ်းၵူႈ ၵွပ်ႈႁဵတ်းၼႆ တေမီးပၢင်ၼိုင်ႈ မိူဝ်ႈႁဝ်းၶႃႈ ၶပ်ႉလႅင်းၼႆႉ ဢူႈမႄႈၶဝ်သမ်ႉမႃးထွမ်ႇ ပဵၼ်လုၵ်ႈမၢဝ်ႇမၼ်းမႃးထွမ်ႇၶႃႈ။ ပေႃးလုၵ်ႈမၢဝ်ႇမႃးထွမ်ႇယဝ်ႉ ပွင်ႇၸႂ် ဝၢႆးပဵၼ်မိူဝ်း မၼ်းၵေႃႈမိူဝ်းသူၼ်းသွင်ဢူႈမႄႈၶဝ်ၼၼ်ႉၼႃႇ။ လီၶဝ်ႈၶႃႈ ဢူႈမႄႈႁဝ်းလူဝ်ႇလႆႈၶဝ်ႈတၢင်းႁိူၼ်းၼၼ်ႉၼႃႇ မႂ်းယႃႇမႃးႁႃငိုၼ်းလႃႈ ၼႆဝႃႈ။ ဢူႈမႄႈၶဝ်ဝႃႈၼၼ်။ ပေႃးၽၢႆႇၸုမ်းၼၼ်ႉ ၸုမ်းတွင်းလႄႈ တေႃႇၵိူတ်ႇၼၼ်ႉၼႃႇ ၽႃႉၶဵဝ်မၼ်းၼႃႇ တေႃႇထိုင်မိူဝ်ႈလဵဝ် မၼ်းဢွၵ်ႇၵူႈၼႆဝႃႈၼႃႇ။ ႁဝ်းၸူႉမႃးၼမ်ၼႆႉ ၼႂ်းမိူင်းၵွင်ႈၵၢင်ၼႃႇ ၸူႉမိူဝ်ႈလႂ်ၵေႃႈ ႁၢႆမိူဝ်ႈၼၼ်ႉၵူၺ်းၼႆဝႃႈ။ ယႃႇမႃးဢုပ်ႇၵဝ်ၼႆဝႃႈ မႂ်းယႃႇယွင်ႈယေႃးၸိူင်ႉၼၼ်ၼႃႇ ပၼ်လုၵ်ႈဢွၼ်ႇႁူမ်ႈၽွင်း ၵူၺ်းလုၵ်ႈဢွၼ်ႇၵေႃႈ တိုၵ်းသူၼ်းလႆႈ လုၵ်ႈဢွၼ်ႇၵေႃႈ ယဵၼ်လႆႈ ဢဝ်ငိုၼ်းဢွၼ်ႇႁဵင်ႁႂ်ႈမႃးတႅမ်ႇႁၼ်လၵ်းပေႃႈမႄႈၶဝ် မႃးၸူႉမိူဝ်ႈလိူၼ်ႁဵင်ႁဵင် ၸူႉမိူဝ်ႈလိူၼ် 6 ထိုင်မႃးမိူဝ်ႈလိူၼ် 12 ထိုင်လိူၼ် 12 မႃးၼႆႉ မၼ်းတေၵႂႃႇထၢမ်မေး ထိုင်ၵႂႃႇထၢမ်မေးၼႆဝႃႈ ပိူၼ်ႈယွၼ်းၵႃႈၶွင်ၶႆႇသႅၼ် မၼ်းၵေႃႈမႃးၵူဝ်ၼႆၼႆႉ ဝႃႈဢၢပ်ႈပၼ်ၽၢႆႇၽူႈယိင်းၼႆႉ ႁဵတ်းၶႅၵ်ႇၽၢၵ်ႇလဵဝ် ႁႂ်ႈမၼ်းလႆႈသၵ်းၵၼ်။ ၵမ်းၼႆႉ ပေႃးမၼ်းဢၢင်ႈၵႂႃႇၶိုၼ်ႈၶူၺ်ဝၼ်းယဝ်ႉၼႆ ပေႃႈမႄႈၶဝ်သမ်ႉပွင်ႇဢဝ်ၼႆ ၼႅတ်ႈမႃးတူၺ်းၶႃႈႁွႆႈ မေႃသွၼ်ၶႃႈၼႆဝႃႈ ပၵ်းၸူႉငိုၼ်းမႅတ်ႉတႃႇႁဝ်းၶႃႈၼႆႉ ပေႃးဢၢႆႈၸၢႆးႁဝ်းပႃးၶိုၼ်ႈၶူၺ်ဝၼ်းႁဝ်းၶႃႈၼႆႉ ပိတ်းတိၼ်ၵူယဝ်ႉၼႆဝႃႈ။ ၸႅင်ႈၸႅင်ႈလႅင်းလႅင်းၶႃႈ ၼႆႉပဵၼ်တူတ်ႈတူတ်ႈပေႃးၵမ်းလဵဝ်ၶႃႈ။ ပၵ်းၼႆႉ ၵႃႈၶၼ်ငိုၼ်းမၼ်းၼႆႉ ႁဝ်းၶႃႈတႄႇလိူၼ် 6 တေႃႇထိုင်လိူၼ် 12 မီးငိုၼ်း 6000 ၼႆၶႃႈ။ ၵႃႈၶၼ်ငိုၼ်း 6000 ၼႆႉ ၵႃႈၶၼ်ယႂ်ႇဢိတ်း ပေႃးငိုၼ်းဝႃႈ ပေႃးဢဝ်ႁူမ်ႈၶူၺ်းဝႃႈၼႆ ပႂ်ႉတူၺ်းၼႆႉ လႆႈယၢပ်ႇၶိုၼ်ႈသင်ဢႃႈ။ ပေႃးဢမ်ႇမီးပေႃႈမႄႈ ပဵၼ်ပေႃႈမႄႈ၊ ပေႃးဢမ်ႇမီးလုၵ်ႈလၢင်း ပဵၼ်လုၵ်ႈလၢင်း၊ ပေႃးဢမ်ႇမီးပေႃႈလဵင်ႉ ပဵၼ်ပေႃႈလဵင်ႉ၊ ပေႃးဢမ်ႇမီးတိုၵ်းႁႆႈသူၼ်ၼႃး ပဵၼ်တိုၵ်းႁႆႈသူၼ်ၼႃးၼႃႇ။ လႆႈပႂ်ႉပႃးလုမ်းလႃး ပဵၼ်ႁူမ်ႈၶူၺ်းလူင် ၶူႈလီလီဝႃႈ။ တၢင်းႁိူၼ်းမီးၸႃႉဢုပ်ႇဢွၼ်ႇဢၼ်ဝႆႉၼႃႇ၊ လုၵ်ႈဢွၼ်ႇၶမ်ႈတႄႇဝႃႈ ပႃးၶိုၼ်ႈၶူၺ်ဝၼ်း ပေႃႈမႄႈၶဝ်သမ်ႉပၼ် ယွၼ်းၸွမ်းပၼ်ယႃႇ လုၵ်ႈဢွၼ်ႇႁဝ်းၵႂႃႇၼေႃႈ လႆႈလႆႈၼႃႇ လုၵ်ႈဢွၼ်ႇလွၼ်ႉသူ ပေႃးလွၼ်ႉသူ ပမ်ႉလႆႈလႆႈၼႃႇ။ လွၼ်ႉၵေႃႈ ပမ်ႉ ပိူၵ်ႇဢွၵ်ႇမႃး ၵူၼ်းၵူႈမၼ်း ၸူႉၸူႉၸူႉၼၼ်ႉၼႃႇ ၶဝ်ၼၼ်ႉၼႃႇ ၶဝ်ၵေႃႈလွၵ်ႇၵႂႃႇ ဢူႈမႄႈၶဝ်ၵေႃႈ တၢင်းႁိူၼ်းၵေႃႈ လူဝ်ႇၸၼ်ဝႆႉ လုၵ်ႈဢွၼ်ႇၵေႃႈ လူဝ်ႇၸၼ်ၵႂႃႇ ငိုၼ်း 6000 သမ်ႉၶႂ်ႈၶဵင်ႇ ၼႆႉ ၶိုဝ်းပုင်ႇမႃး တႄႉတႄႉၼႃႇ ၼႃႇ။ ၼႆႉ မိူဝ်ႈပိူၼ်ႈသပ်းလႅင်းသမ်ႉပွင်ႇ ၽိူဝ်ႇပိူၼ်ႈႁဵတ်းဢွင်ႇသမ်ႉလႅင်းၶိုၼ်းဝႃႈၼႃႇ။ ပေႃးမဵတ်ႉတႃႇၼႆႉ ပဵၼ်ဢၼ်ၵူၼ်းလီၶႃႈ။ မိူဝ်ႈပိူၼ်ႈသပ်းလႅင်းသမ်ႉပွင်ႇ ဝၢႆးမၼ်းပိူၼ်ႈႁဵတ်းဢွင်ႇၶဝ်လႄႈ လႅင်းၶိုၼ်းဝႃႈ။ ၶႂ်ႈႁႂ်ႈႁိူၼ်းသၢမ်လင်ၼႆႉ ဢမ်ႇဢဝ်ဢႃႇၼႃႇတဵၵ်းတဵင် ဢဝ်လွင်ႈပွင်ႇၸႂ်ၶဝ်ဢႃႈ။ မိူဝ်ႈၼႆႉၵေႃႈ ၶႃႈၶႂ်ႈယွၼ်းတွၼ်ႈ ၶႃႈပၼ်ၵႂၢမ်းပုင်ႇၶႃႈၼေႃႈ။ ၵေႃႈ ၶႃႈသမ်ႉပေႃးလႆႈၾၢင်ႉသတိဝႆႉဢိတ်း ၵေႃႈမီးၵူၼ်းမႃးၸိုင်ၼႆၵေႃႈ ဝႆႉၵႃႈ ၵႂၢမ်းၼၼ်ႉတႄႉ ဝႃႈၼႆ ပုၼ်ႈႁူး ပေႃးၼမ်ႉၽုတ်းတွင်ႉ ထွင်ႈတွင်ႉဢီႈလၼ်ႇ လႅၼ်ႈဝႆႉ ၶၼ်တိုၼ်းႁူး တွၼ်ႈႁွၼ်ႇ ပွၵ်ႈဝိၼ်ဝၢႆး မၼ်းၸိူင်ႉၼမ်ႉၽူးၼၼ်ႉၼႃႇ ဢွၵ်ႇမႃးလႆၵႂႃႇ ႁႂ်ႈမၼ်းၶိုၼ်ႈၶဝ်ႈၶိုၼ်ႈဝႃႈ သၢႆလႅတ်ႇလုၵ်ႉဝၼ်းလုၵ်ႉပိူင် ၶိုၼ်ႈမႃးဢဝ်ၶိုၼ်ႈၶဝ်ႈမိူဝ်းလပ်းတူၼ်လွႆလမ်လၢႆ ဢၼ်ၼႆႉၼႆႉၵေႃႈ ယၢၼ်ပၢႆႈလုမ်းလုမ်း ၵၢင်ဝၼ်းၼႆႉၵေႃႈ ၵႂႃႇႁႂ်ႈမၼ်းၶိုၼ်ႈယိပ်းၶိုၼ်ႈၼိုင်ႈ ၵူၺ်းၵႄႈၸႅတ်ႈလႅဝ်ႉ ၵွၼ်ႇသမ်ႉဢဝ်ၵိၼ်မၢင်ၵၢင် သၸုမ်ႇတၼ် ၵႃႈၶၼ်ၼႃႈၶၢဝ်းယၢမ်း ပွႆႇပၼ်ၼႃႈသုမ်းၼၼ်ႉ တိုၼ်းသုတ်း ၸူးလွင်ႈတူၵ်းၽၢၼ်ယၢပ်ႇ တုၵ်ႉၵႅၼ်ႇယၢပ်ႇ ၵွၼ်ႇဢမ်ႇယုမ်ႇသဝ်း ၵူႈမိူဝ်ႈၵူႈၶၢဝ်း လုၵ်ႉႁႃၶဝ်ႈငိုၼ်းထႅင်ႈ ပိုၼ်ႉႁူႉ တၵ်းသုတ်း ၸူးလွင်ႈၵတ်းယဵၼ် သႃႇမူၼ်ႈမီးမႃး ႁဝ်းၶႃႈမႃးပၵ်းပၼ် ၵႃႈၶၼ်ၸူဝ်ႈၶၢဝ်း ၵဵပ်းၵမ်ၼႆႉ ၽႂ်ၵေႃႈတၼ်းဝႃႈ ဢဝ်ဝႆႉသေယိူင်ႈ သေယိူင်ႈ ပဵၼ်ႁၢမ်းပဝ်ႇ မိူဝ်းၼႃႈမႃးၼၼ်ႉ ၵူဝ်ၸႃႉသူလႄႈ ႁဝ်းလႆႈၽၼ်ယႃႈဢုပ်ႇဢဝ် ၵူဝ်လႆႈမိူဝ်းသၢင်ႈထၢင်ႇထႅင်ႈမိူင်းၵဝ်ႇ။ မိူင်းၵဝ်ႇပဵၼ်မိူင်းလႂ်ၶႃႈ။ မိူင်းၶႃႈ မိူင်းယွၼ်းဝႃႈၼႃႇ ပဵၼ်မိူင်းယွၼ်းဝႃႈ ပေႃးမႃးဝႆႈၽြႃးၵေႃႈ ယွၼ်းမႃးပၼ်ပွၵ်ႈ ပၼ်ပွၵ်ႈ ပေႃးၵႂႃႇဝႆႈၸဝ်ႈဝၢၼ်ႈၸဝ်ႈမိူင်းၵေႃႈ ၸဝ်ႈပူႇၸဝ်ႈၼၢႆး ၸဝ်ႈၸၢႆးၸဝ်ႈယိင်း ၵိင်ႇၼႆႉပၼ်မၢၼ်ႇမၢၼ်ႇၶႃႈ။ ယွၼ်းတိၵ်းတိၵ်း ပဵၼ်မိူင်းယွၼ်း ႁဝ်းလႃႈလီႈယူႇမိူင်းတွၼ်းၼႆႉၵေႃႈ ငိုၼ်း 1000 မၢၼ်ႈ ၽႅၼ်ႉတူၺ်း 1 လိူၼ်မီး 30 ဝၼ်း မႃးတႅၵ်ႇတူၺ်းႁဵင် 30 ဝၼ်း တူၵ်းဝၼ်း 3 ၶၼ်ပၢႆ 3 ဝႆႉၼႆႉ။ 1 ဝၼ်း 3 ၶၼ်ပၢႆ 3 ၼႆႉ ႁဝ်းဢမ်ႇႁွမ်ငိုၼ်းလႆႈၶႃႈၼႃႇၼႆ။ မိူဝ်းၼႃႈ ဢၼႃႇၵၢတ်ႈ ဝၼ်းၼိုင်ႈ မိူဝ်းၼႃႈမႃးၼႆႉ ႁဝ်းပဵၼ်တႆးယူႇ ႁဝ်းမီးတီႈတၼ်းသဝ်း ယႃႇပေထၢင်ႇဢႃႈ။ 1 ဝၼ်း ႁွမ်လႆႈငိုၼ်း 3 ၶၼ်ပၢႆၼႆတႄႉ မိူဝ်းၼႃႈမႃး ယႃႇပေထၢင်ႇ မီးတီႈႁဝ်း ၶိုၼ်းၵူၼ်းၼႃႇ။ ၶႄႇၶဝ် ၵလႃးၶဝ် ႁွမ် 1 ဝၼ်း ဢၢၼ်ႇ 60 သႅၼ်ၼေႃႈ။ ပေႃးဝႃႈ ၶၼႃႇၼႆႉ ႁဝ်းဢမ်ႇႁွမ်လႆႈၼႆ မိူဝ်းၼႃႈ ယႃႇပေထၢင်ႇ ဢဝ်မီးတီႈ ႁဝ်းယူႇၼႆဝႃႈၼႃႇ။ ၶႂ်ႈယွၼ်း ပိူၼ်ႈၼႆႉ ပိူၼ်ႈယွၼ်း ပိူၼ်ႈႁူႉပုၼ်ႈၽွၼ်းၼႆႉ ႁႃၵဵပ်းႁႃႁွမ် ႁႃၸူႉႁႃၸွမ်။ ၸိူဝ်းမေႃၵဵပ်းမေႃတွမ်မေႃႁွမ် ပဵၼ်ၵူၼ်းၶႅၼ်း၊ ၸိူဝ်းမေႃၵဵပ်းမေႃတွမ်မေႃႁွမ် ပဵၼ်ၵူၼ်းၵႅၼ်ႇ။ ၵုသူဝ်ႇၵႂၢမ်းၸွမ်းငႅၼ်းၼႃႇ ၵမ်းၼႆႉ ၵူၼ်းပဵၼ်ၵူၼ်းမိူင်းၵဝ်ႇ လႆႈၶၢႆႉၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇမႂ်ႇသုင်လၢႆလၢႆ။ ၽွင်ႈၵႂၢမ်းမႃး ၵႂႃႇတူၺ်းၽၢၵ်ႇလႄႈၵေႃႈ တၵ်းၼႆဝႃႈ ၶိုၼ်ႈယႂ်ႇမႂ်ႇသုင်။ ဝႃႈၶိုၼ်ႈယႂ်ႇမႂ်ႇသုင်တႄႉတႄႉ ဢမ်ႇၸႂ်ႈၶိုၼ်ႈယႂ်ႇမႂ်ႇသုင်တူႉ မႂ်ႇသုင်ၼႆႉ ဢၼ်ၵဝ်ႇၼႃႈ တိုၵ်ႉၼႃႈလီလီ တီႈပဵင်းၼႆႉ ႁၢႆပႅတ်ႈယဝ်ႉ။ ၵၢၼ်ၶိုၼ်ႈလွႆၵႂႃႇ ၶိုၼ်ႈယႂ်ႇမႂ်ႇသုင် ဢဝ်တီႈမႂ်ႇၶိုၼ်ႈၼႃႇ။ ၶၢႆပႅတ်ႈတီႈပဵင်းတီႈၵႅဝ်ႈၼႆႉ ၶၢႆပႅတ်ႈၶိုၼ်ႈယႂ်ႇမႂ်ႇသုင်တီႈၵႅဝ်ႈ။ မႃးတူၺ်းလႄႈ ပဵၼ်ၼၼ်ၵႃႈ။ ဝၼ်းၼႆႉၼေႃႈ ၶႃႈသူႇပေႃးမႃးၼႆႉ ဢၼ်ၼႆႉလႄႈ ၸဵင်ႇလႅင်းၶႃႈၼေႃႈ။ တေၶဝ်ႈ ၶႂ်ႈတေၶဝ်ႈၼႆ ငမ်းငဝ်းသင်ဢႃႈ။ ၵွပ်ႈၼႆ မိူဝ်ႈပိူၼ်ႈသပ်းလႅင်း ပေႃးႁဝ်းၼၢင်းပွင်ႇ ဝၢႆးမၼ်းပိူၼ်ႈႁဵတ်းဢွင်ႇ ႁဝ်းလႆႈၼႅင်ႈၶိုၼ်း ပဵၼ်ၸဵင်ႇလႅင်းလီၼႃႇ။ ဢၼ်ၼၼ်ႉတႄႉ ၸိူဝ်းပူႇမႃး ပဵၼ်ဢၼ်တႄႉတႄႉ ၵူၼ်းၼႅင်ႈၶိုၼ်းၼမ်ၼႃႇ တင်းမိူင်းပတ်းပိုၼ်ႉၼႃႇ မိူဝ်ႈလဵဝ်ၼႆႉၵေႃႈ ပၢင်ပွင်မီး ပေႃးဢဝ်ပၢင်ပွင်ဝႃႈတီႈၼႆႈၼႆႉ မိူဝ်ႈႁဝ်းၶႃႈတေတႃႇတေမႃးၼႆႉ မီးလၢႆပၢင်ၼႆႉ ပေႃးၼပ်ႉတူၺ်းပၢင် ႁဝ်းၶႃႈတေ 3 ဝၼ်း 6 လိူၼ် 2008 ၶႃႈ တေတီႈဝၢၼ်ႈၶဝ် ၶဝ်တီႈၼမ်ႉပႅၼ်ႈ တူင်ႇဝဵင်းသီႇပေႃႉၼႆႉ မီးပၢင်ၼိုင်ႈ မီးႁူဝ်ၵူၼ်း 223။ ထိုင်မႃး 3 ဝၼ်း 6 လိူၼ် 2009 မီးၵႂႃႇ 16 ပၢင်။ ထိုင်မႃးသႅၼ်ဝီ မိူင်းယႆ ၵျွၵ်ႉမႄး တၢင်ႉယၢင်း ၼမ်ႉၶမ်းၼႆႉ မီးၵႂႃႇလၢႆၸႄႈဝဵင်းဢႃႈ ဝႆႉမီး 16 ပၢင်။ မိူဝ်ႈၼႆႉၼႆႉ မီးၵူၼ်း 223 ၵေႃႉ၊ မိူဝ်ႈၼႆႉသမ်ႉမီးၵူၼ်း 3000 ပၢႆ 3000 ပၢႆ။ ထိုင်မႃး 3 ဝၼ်း 6 လိူၼ် 2010 မီးၵႂႃႇ 40 ပၢင်၊ ၵူၼ်းမီးမိုၼ်ႇပၢႆ မီးမိုၼ်ႇပၢႆ။ ထိုင်မႃးမိူဝ်ႈလဵဝ်ၼႆႉ မိူဝ်ႈလဵဝ် မိူဝ်ႈၼႆႉ မီးလၢႆဝၼ်းဢႃႈၶႃႈ၊ 25 ဝၼ်း 15 ဝၼ်း 8 လိူၼ် 2011 ပေႃးၼႆ တေလႆႈဝႃႈ ဢႃႇယုမၼ်းမီးမွၵ်ႈ 3 ပီပၢႆ 2 လိူၼ် ၵေႃႈ ၵူၺ်းၵႄႈဝႃႈ ၼႂ်း 6 လိူၼ်ၼႃႇ မိူဝ်ႈလဵဝ်ပဵၼ် 8 လိူၼ်။ မိူဝ်ႈလဵဝ်မီးၵႂႃႇၵႃႈၼႆႉ မီးၵႂႃႇ ပၢင်ပွင်မီးၵႂႃႇ 220 မွၵ်ႈၼႃႇၶႃႈ။ ဢၼ်တေၸႃႉတေၸိူင်ႉၼႆ မႂ်ႇႁူႉၵႂႃႇၼႃႇ။ မီးၵႂႃႇမွၵ်ႈ 220 ပၢင်၊ ႁူဝ်ၵူၼ်းမီးၵႂႃႇမွၵ်ႈ 80000 ၼၼ်ႉလႄႈၶႃႈ။ ႁူဝ်ၵူၼ်း 80000 ၼႆႉ သင်ၸိူဝ်ႉဝႃႈ ၵူၼ်းႁပ်ႉလုၵ်ႈၸၢင်ႈမိူင်းထႆးၼႆႉ ပိူၼ်ႈၵႂႃႇၵူတ်ႇတူၺ်းယေႃးၵႃႇႁေ ပေႃးၼႆ ၸပ်းယေႃးၵႃႇ ႁဝ်းဢမ်ႇဢဝ်ၼႆ မၼ်းသူင်ႇၶိုၼ်းၼႆ ဢဝ်ၵူၼ်းဢမ်ႇၸပ်းယေႃးၵႃႇ။ ပေႃးမေႃယႃၶဝ်ၼႆ ၸႅတ်ႈတူၺ်း ၵူတ်ႇတူၺ်းယေႃးၵႃႇတူဝ် ၸႅတ်ႈလႆႈဢေႃႈ။ ၼႂ်းဝူင်းမဵတ်ႉတႃႇၼႆႉ ႁဝ်းၶႃႈ ၸႅတ်ႈတူၺ်းယေႃးၵႃႇၸႂ် ပေႃးၽႂ်ယၢမ်ႈပဵၼ်လႅၼ် ႁဝ်းဢမ်ႇႁပ်ႉၼႆ ဢမ်ႇမီး ဢမ်ႇၸၢင်ႈၶႃႈ။ ၵူၼ်း 80000 ပၢႆၼႆႉ ၵူၼ်းယၢမ်ႈပဵၼ်ယၢမ်ႈလႅၼ် တေၶဝ်ႈပႃးၵႃႈႁိုဝ် ဢမ်ႇႁူႉၼေႃႈၶႃႈၼႃႇ။ ၼမ်ၼႄႇ။ ၵူၺ်းၵႃႈ တေႃႇဝၼ်းမိူဝ်ႈၼႆႉ ဢႃႇယုမၼ်းၵေႃႈ ယၢဝ်းဢႃႈ တိၵ်းတိၵ်း။ ႁဵတ်းသင်သမ်ႉ ၵူၼ်းပဵၼ်လႅၼ် ၵမ်ႈၽွင်ႈၼႆႉဝႃႈ လုၵ်ႈၵေႃႈ ၶႃႈယုတ်းဢွၵ်ႇဢႃႈ မေႃသွၼ် ပေႃးၵႂႃႇပၼ်မၼ်းၶဝ်ႈ တၢင်းၼၼ်ႉၵေႃႈ မၼ်းထုၵ်ႇ မၼ်းပႆႇတႅၼ်း တၢင်းၼၼ်ႉၵေႃႈ မၼ်းပႆႇႁၢင်ႈႁႅၼ်းပၼ် မၼ်းလႆႈၵူၼ်းထိုင်ၵူၼ်းတမ်မႃးၶဝ်ႈ ႁဝ်းၶႃႈလႆႈဢွၵ်ႇယဝ်ႉ ပေႃးႁပ်ႉမၼ်းၼႆဝႃႇ ပဵၼ်ၼင်ႇၶႃႈၼႃႇ ပၼ်ထုၵ်ႇၵႂႃႇ ဢူဝ်ႈ မၼ်းၼွၼ်းလပ်း ၸႂ်ၸပ်းငိုၼ်း 50000 ၸႂ်ၵေႃႈ တူင်ႉတူင်ႉတိုၼ်ႇတိုၼ်ႇဝႃႈ မၼ်းမႃးတႅၼ်းၼႃႇၼႃႇ။ ၵေႃႈဝၢႆးမႃး သမ်ႉႁၢင်ႈႁႅၼ်းမႃးပၼ်ၶိုၼ်းၼႃႇ။ ဢၢၼ်းသမ်ႉၶႂ်ႈတၢႆဢႃႈ။ ထၢင်ႇဝႃႈ ငိုၼ်းႁၢႆသမ်ႉၶိုၼ်းမႃး ပဵၼ်ဝူင်းမဵတ်ႉတႃႇၼႆႉ ယွၼ်ႉမိူဝ်ႈပဵၼ်ႁၼ်ၸိူင်ႉၼႆ ပဵၼ်ႁၼ်ၼႃႇ။ ၸေႇဢူႇ မိူဝ်ႈလဵဝ် ၸႃႉမႃးတႄႇ မီးငိုၼ်း လႆႈငိုၼ်း 16 သႅၼ်ယဝ်ႉၼေႃႈ။ မၼ်းဢၼ် 16 သႅၼ်ယဝ်ႉၼေႃႈ။ မၼ်းမီးၵူၼ်း 500 မိူဝ်ႈလဵဝ်မီးႁဵင်ပၢႆ။ တီႈဢၼ်မီး 300 မိူဝ်ႈလဵဝ်မီး 700-800 ပေႃးဝႆႉၸႂ်ႁပ်ႉ ၵူႈပီၵူႈပီ မီးၵႂႃႇၼမ်ၼႆၼေႃႈၶႃႈ မိူဝ်ႈလဵဝ်။ မႃးတူၺ်းမိူၼ်ၸိူင်ႉ တူင်ႇဝဵင်းသႅၼ်ဝီၼႆႉၵေႃႈ ၼမ်တႄႉတႄႉၶႃႈ။ သႅၼ်ဝီၵေႃႈ မၢင်တီႈၼႆႉ ၵူႈလႆႈမွၵ်ႈႁူဝ်သိပ်းသႅၼ်ၼႃႇ။ မိူဝ်ႈတႄႇၸႃႉမႃး ၵူႈႁူဝ်မိုၼ်ႇ၊ မိူဝ်ႈတႄႇၸႃႉႁဵတ်းပီၼိုင်ႈၼႆႉ ၵူႈလႆႈႁူဝ်မိုၼ်ႇ၊ ပီသွင်မႃး ၵူႈလႆႈႁူဝ်သႅၼ်၊ ပီသၢမ်မႃး ၵူႈလႆႈႁူဝ်သိပ်းဢဝ်ၶႃႈၼႃႇ။ မိူၼ်ၸိူင်ႉသွင်ၵေး လိူၼ်ၼႆႉ မီးၵူၼ်းၵူႈ 3500,000 ၵူႈသိုဝ်ႉၵႃးၼႆႉ။ မႃးတူၺ်းၼႆႉ ၵူႈလႆႈငိုၼ်းႁူဝ်သိပ်းသႅၼ်ၼေႃႈၶႃႈ မိူဝ်ႈလဵဝ်။ တေလႆႈဝႃႈ ပေႃးမွၵ်ႈၶၼႃႇၼႆႉ ငိုၼ်းၼႆႉ သွင်ပျႃးသၢမ်ပျႃး ၶိင်းၵႂႃႇ ပူၵ်းပွင်ၵၼ်ၵေႃႈ ၶိုၼ်ႈယႂ်ႇယဝ်ႉ။ လႆႈႁၼ်ၸႅင်ႈၸႅင်ႈလႅင်းလႅင်းၼႆႉၶႃႈ။ ဝၼ်းၼႆႉၵေႃႈ ယွၼ်းၽွင်ႈပၢၼ်ၼႃႈပုင်ႇၶႃႈၼေႃႈ။ ဝႃႈပိူၼ်ႈဝႃႈ ပၢၼ်ၵဝ်ႇယႃႇႁႂ်ႈႁၢႆလၢႆးမႂ်ႇ ၶိုၼ်းၵၢပ်ႈၼၼ်ႉၼႃႇၼႃႇ။ ဝႃႈၶႂ်ႈယွၼ်းၽွင်ႈပၼ် ပၼ်ၵႂၢမ်းပၼ်မႂ်ႇ ၼၼ်ႉတႄႉ ပဵၼ်ၵႂၢမ်းၸၢႆးသၢႆမၢဝ်း လုင်းၸၢႆးသၢႆမၢဝ်းၵႂႃႇ မၼ်းႁွင်ႉဝႆႉပုၵ်ႈၼိုင်ႈဝႃႈ ၼႆ ၶၢၼ်းလၢႆလၢႆၼႆဝႃႇ ၸိုဝ်ႈၼႆႉ ႁူဝ်ၶေႃႈပဵၼ်ၶၢၼ်းလၢႆလၢႆၼႆဝႃႇ ဝႃႈၶႃႈၵေႃႈ ၶၢၼ်းလၢႆလၢႆဝႃႇ ၶၢၼ်းလၢႆလၢႆ ၶၢၼ်းလၢႆလၢႆ ၵၢပ်ႈဝႆႈယဝ်ႉ ၸင်ႇတေၶဝ်ႈၵႂႃႇတီႈလႆႈၼိူဝ်ႉသင် ၶၢၼ်းလၢႆလၢႆ ၶၢၼ်းလၢႆလၢႆၼႆဝႃႇ ပွႆးဝႆႈယဝ်ႉ ၸင်ႇတေၶဝ်ႈၵႂႃႇတီႈၸၢင်ႈၺႃးသင် ၶၢၼ်းလၢႆလၢႆ သင်သင်ၵေႃႈလႆႈ ပေႃးတူၵ်းလိုၼ်းၼႂ်းလႆႈတၢင်းၸိူဝ်ႉၸႂ် ၶၢၼ်းလၢႆလၢႆ ၽႂ်ၽႂ်ၵေႃႈလႆႈ မိူဝ်ႈၶိုတ်းၶၢဝ်းယၢမ်းၼႆႉ လီၶတ်းၸႂ်သႂ် ယႃႇပေႁႂ်ႈ ယႃႇပေႁႂ်ႈ ၶၢၼ်းလၢႆလၢႆ ပေႃးၵူႈဝၼ်းၵွင်ယူႇ ၵူႈလႆႈႁၢမ်းလၢႆ ၼေႃႈ ၼႆႉ သၢႆမၢဝ်းၼေႃႈ။ ပေႃးသၢႆမၢဝ်းၼႆႉ မၼ်းတိတ်းထွမ်ႇ ၶႃႈၼႆႉ ပေႃးတိတ်းထွမ်ႇ ၶႃႈႁွင်ႉသၢႆ ႁွင်ႉဢၼ်ၼၼ်ႉ မႃးသဵင်ၵေႃႈ တိုၵ်ႉတိုၵ်ႉ ပႆဢဝ်လဵင်ႉၵွင်မႃးၼေႃႈ။ မၼ်းလႆႈယွၼ်းႁွင်ႉလႄႈ ပုၵ်ႈၼၼ်ႉၼႃႇ။ ၼႆႉပဵၼ်ၵႂၢမ်း တီႈၸၢႆးမူးၶႃႈ၊ ၸၢႆးမူး လုင်းၸၢႆးမူး မိူင်းပၼ်ႇၼၼ်ႉ မၼ်းမႃးႁွင်ႉ ၼၢႆးၶူၺ်ၼၼ်ႉဝႃႈ ၼႆ တေယိုဝ်းသမ်ႉ ဢမ်ႇပႆႇယုမ်ႇမိုဝ်း၊ ဢမ်ႇယိုဝ်းသမ်ႉ ပေႃးလႆႈယိူင်းယဝ်ႉ၊ ငဝ်ႈငိူဝ်ႈၵိုတ်းယူႇ ၵုမ်ႇယိုဝ်းယိုတ်းယူႇ ဢဝ်ၼူၵ်ႉမိၼ်ပႅတ်ႈ ၼႆဝႃႈ။ တေဝႃႈ ယိုဝ်းသမ်ႉလႆႈယိူင်းဝႃႈၼႃႇ၊ တေဝႃႈ ယိုဝ်းသမ်ႉပႆႇယုမ်ႇမိုဝ်းဝႃႈ ယိုဝ်းယိုတ်း တၢင်းၵိုတ်းဢဝ်ၼူၵ်ႉမိၼ်ပႅတ်ႈဝႃႈ ၼၼ်ႉၼႃႇ။ ဢၼ်ၼႆႉၵေႃႈ ဝူင်းမဵတ်ႉတႃႇၼႆႉဝႃႈ ပေႃးဝႃႈႁပ်ႉၼႆ တေႁပ်ႉႁူဝ်ပီဝႆႉ တေဢမ်ႇႁပ်ႉၵူႈလိူၼ် ၵူႈလိူၼ်။ ပေႃးၶႂ်ႈၶဝ်ႈၼႆ မႃးၶဝ်ႈမိူဝ်ႈႁူဝ်ပီ၊ ပေႃးတၼ်းၶိုတ်းၵေႃႈၶိုတ်း ပေႃးဢမ်ႇတၼ်းၶိုတ်းၵေႃႈၵႂႃႇဝႃႈ။ မိူၼ်ၸိူင်ႉတီႈၶႃႈၶဝ် 3 ပီႁပ်ႉၼိုင်ႈၵေႃႉ၊ ပေႃးတၼ်းၶိုတ်းႁူဝ်ပီၵေႃႈၶိုတ်း ပေႃးဢမ်ႇၶိုတ်းၵေႃႈ တူင်ႇၼႆႉၼေႃႈ။ ၶႂ်ႈႁႂ်ႈပွင်ႇၸႂ်လွင်ႈဝႃႈ ၵႂၢမ်းၸၢႆးမူးဝႃႈၼႃႇ၊ ၸၢႆးမူး သၢႆမၢဝ်းဝႃႈ။ ဝၼ်းၼႆႉ ယွၼ်းဢၼ်ႁွင်ႉၵႂၢမ်းၼႆႉၵေႃႈ ႁႂ်ႈႁႂ်ႈၵူၼ်းႁဝ်းပွင်ႇၸႂ်လွင်ႈဢဝ်ႁိူၼ်းသၢမ်လင် လႄႈ ယွၼ်းၽၢၵ်ႇၽင်ဝႆႉ တွၼ်ႈၵႂၢမ်းသွင်ပုၵ်ႈဝႃႈ ၵေႃႈသုၵ်ႈမွၵ်ႇႁူဝ်ၸႂ်တူၺ်း ၵူၼ်းတူၺ်းလီလီ ႁႂ်ႈတိုၵ်းတူၺ်းၸႂ်ႁဝ်းဢိတ်းၼိုင်ႈ ငိုၼ်း 1000။ ပေႃးဝႃႈႁဝ်းၶႂ်ႈႁႂ်ႈပဵၼ်ႁိူၼ်းသၢမ်လင်ၼႆႉ ပေႃးၵူၼ်းႁိူၼ်းၼႆႉတႄႉ ပဵၼ်ႁိူၼ်းဢၼ်ပွင်ႇၸႂ် ပဵၼ်ႁဝ်းပွင်ႇၸႂ် ၶတ်းၸႂ်ၶဝ်ႈ ဢၼ်ၼၼ်ႉတႄႉ ပွင်ႇၶိုင်ႈ ပွင်ႇၶိုင်ႈ မႃးတၢင်းတူၺ်း ယႃႇပေသႂ်ႇၼမ် ၵူဝ်ၸပ်းယေႃးၵႃႇၵွပ်ႈၼၼ်ႉၼႃႇ။ ဢၼ်ၼၼ်ႉတႄႉ ယွၼ်ႉပိူဝ်ႈႁဝ်းပႆႇပွင်ႇၸႂ်လႄႈ ယႃႇပေမႃးၶဝ်ႈၶႃႈ။ ပေႃးႁဝ်းဢမ်ႇပွင်ႇၼႆ ႁဝ်းဢဝ်ၶဝ်ႈၼႆႁဵတ်းႁႂ်ႈမၼ်းသုၵ်ႉသၵ်ႉၸႂ်ႁဝ်းဝႆႉ။ ၵွပ်ႈၼႆ မိူဝ်ႈလႂ်ပိူၼ်ႈႁဵတ်းဢွင်ႇယဝ်ႉ ႁဝ်းပွင်ႇပလၢင်ႇႁဝ်း ၶိုၼ်းမႃးၶဝ်ႈမႅင်ႇ ပိူၼ်ႈလႆႈႁပ်ႉၵူႈပီ။ ၵွပ်ႈၼႆ လွင်ႈႁဝ်း မိူၼ်ၵူၼ်းၶၢမ်ႇသၢင်ႇၶၢမ်ႇၸၢင်း ပေႃးႁဝ်းၶၢမ်ႇမၼ်းတၢင်း မၼ်းၵေႃႈဝႃႈတေႃႇႁဝ်းယႂ်ႇၼၼ်ႉၼႃႇ။ ပေႃးၼၼ်ႉၶၢမ်ႇၵေႃႈ ဝႃႈတေႃႇႁဝ်းလဵၵ်ႉၼၼ်ႉၼႃႇ ႁဝ်းလႆႈဝႆႈပိူၼ်ႈၼႃႇ။ ပေႃးငိုၼ်းၸွႆႈလၢႆလၢႆၼႆ ပေႃးဝႃႈသုၵ်ႈၼိုင်ႈ ၸွႆႈ 100,000၊ သုၵ်ႈသွင် ၸွႆႈ 50,000။ မိူၼ်ၸိူင်ႉႁဝ်းၶီႇထိူၼ်ႇႁဵတ်းၼႃး မိူဝ်ႈလဵဝ်ႁဝ်းၶီႇထိူၼ်ႇ ႁဝ်းလႆႈႁဵတ်းၼႃး ၽႂ်မႃးဢဝ်တြႃး ဢဝ်ၸုမ်းဢၼ်ႁဵတ်းၼႃးၼႆႉ ပေႃးၶဝ်လႆႈမႃးတၢင်ႇလေႃးၼႆ လႆႈဢဝ်ၶွင်ၶဝ်ႈပုင်ႇ ပေႃးၶိုၼ်းဢဝ်ၶဝ်ႈမႃးတၢင်ႇလေႃး ၶိုၼ်းႁဵတ်းတၢင်းတူင်ႈၼိုင်ႈၼႆ ၵူၼ်းၶွင်ၸႂ်ၶိုၼ်းမႃးႁဵတ်းထႅင်ႈ တူင်ႈငိုၼ်းၼႃးတိူၵ်ႈၼၢင်းၵဝ်ႇၼႆႉ ပႃးၶဝ် ၶဝ်မႃးၶိုၼ်းလၢႆတူင်ႈၵေႃႈ ၶဝ်လႆႈၸၢင်ႈလၢႆတူင်ႈဢဝ်ဝႆႉ ပေႃးတူင်ႈငိုၼ်းၵေႃႈ လႆႈၸၢင်ႈတူင်ႈငိုၼ်း ပေႃးၶဝ်တၢင်းၵေႃႈ ၸၢင်ႈတၢင်း ၼၼ်ႉတႄႉ ပဵၼ်ပၵ်းပိူင်ၵေႃႈ လႆႈဝႆႉၼၼ်ႉၶႃႈၼႃႇ။ ပေႃးတီႈမၢႆပၵ်းၼၼ်ႉ တေမီးဝႃႈ ထုၵ်ႇလႂ်ၼႆၶႃႈ၊ ပဵၼ်ၽႂ် ထုၵ်ႇလႂ် ၼႃႈပၢၼ်ႇပဵၼ်ဢၼ်လႂ်၊ ၸုပ်ႈၼိုင်ႈ ၸုပ်ႈသွင် ၸုပ်ႈသၢမ်ၼႆႉၶႃႈ။ ပေႃးဝႃႈၶိုၼ်ႈၸုပ်ႈၼိုင်ႈၼႆႉ တေပဵၼ်ၸုပ်ႈသွင်၊ ပေႃးၸုပ်ႈၼိုင်ႈလႄႈၸုပ်ႈသွင်ၼႆႉ ၶႃၶႆႈၼၢဝ်ၼင်ႇၵၼ်ၼႆ ပေႃးထူပ်းၵၼ်ငိုၼ်းလိူၼ် ပေႃးဝႃႈလၵ်းၶႃႈၶဝ်ၼႆႉ ပေႃးၸုပ်ႈၼိုင်ႈလႆႈ 100,000 ၸုပ်ႈသွင်လႆႈႁၢၼ်ၼႆႉ လႆႈၼိုင်ႈၶိုင်ႈၼႆႉ။ ပေႃးၼႆ တေဝႃႈ ၶဝ်လုၵ်ႉၸဝ်ႈမၼ်းတၼ်း ၶဝ်လႆႈတၼ်းမၼ်းလႆႈမႃးၼႃႇ။ ၵေႃႈတေၶိုၼ်းယွၼ်းတၢင်ႇၸၢင်ႈၼႄပီႈၼွင်ႉႁဝ်းၶဝ် တီႈဝၢၼ်ႈၶဝ်ဢိတ်းၼိုင်ႈ။ မိူဝ်ႈၼၼ်ႉၼႆႉ ၵူၼ်းဝၢၼ်ႈၶဝ် ၶိုၼ်းၵေႃႇၶွင်ႈၶႃႈ ၶဝ်ဢမ်ႇပွင်ႇၸႂ် ၵေႃႈလဵဝ်ၼႆႉ ၶႂ်ႈၶဝ်ႈၶႃႈ။ ၵွၼ်ႇပဵၼ်ၼႆႉ ႁဝ်းၶႃႈ ၼႆႉပဵၼ်သြႃႇၵေႃႈ လွင်ႈတီႈဝႃႈႁဝ်းၶႃႈ ၵေႃႈၶႂ်ႈပီႈၼွင်ႉၵေႃႈ တူၺ်းၶိုၼ်း ဢၼ်ၼႆႉလီ ၼႆႉပဵၼ်ပီ ၼႆႉပဵၼ်ၶီႈမၼ်း ၶီႈငိုၼ်းႁဝ်း ဢၼ်ၼႆႉသမ်ႉပဵၼ်တူဝ်ငိုၼ်းႁဝ်း တူဝ်ႁွမ်ႁဝ်း ဢၼ်ၼႆႉႁဝ်း ဢၼ်ႁဝ်းလႆႈဢၢပ်ႈ ဢၼ်ႁဝ်းလႆႈၸႅၵ်ႇ ၼႆႉပီၼိုင်ႈ ၼႆႉပီသွင် ၼႆႉပီသၢမ် ၼႆႉပီသီႇ ပီႁႃႈ ႁဝ်းၶႃႈယဝ်ႉ 3 ပီၶႃႈ တီႈဝၢၼ်ႈၶဝ်ၵေႃႈ မိူဝ်ႈတဵမ်ပီၼၼ်ႉ ႁဝ်းၶႃႈမႃးၽဵတ်ႇၶီႈၼိုင်ႈပွၵ်ႈၶႃႈ။ ၵူၼ်းဢၼ်မီးသင်ၼႆႉ ဢၼ်မႃးတူႉၼႆႉ ငိုၼ်းမၼ်းမီး 12,000 မႃးတူႉလိူၼ်ႁဵင်ႁဵင် ငိုၼ်းမၼ်း တူဝ်ငိုၼ်းမၼ်းမီး 12,000 မၼ်းလႆႈႁႃသႂ်ႇၼႂ်းပီၼိုင်ႈၼႆႉ လႆႈႁႃသႂ်ႇ 12,000 မီးၵေႃႈမီး 12,000 ႁႃၵေႃႈလႆႈႁႃသႂ်ႇတင်း 12,000 ဢႃႈ။ ၽိူဝ်ႇမႃးၽဵတ်ႇၶီႈၼႆႉ ဢွၵ်ႇ 3,000 ငိုၼ်းၼႃႇ ဢွၵ်ႇ 3,000 ၵွပ်ႈပိူဝ်ႈႁဝ်းဢွၵ်ႇသီႇပျႃးၼႃႇ ဢွၵ်ႇ 3,000 သမ်ႉပၼ်မူတ်း ပၼ်ၶိုင်ႈဝႆႉၼႃႇ တတ်းဝႆႉၼႃႇ ၶိုင်ႈငိုၼ်းၵွင်ႈၵၢင်ႇ ပၼ် 1,500။ မိူဝ်ႈပၼ်ငၢႆႈ 1,500 ၶဝ်ၵေႃႈ ငိုၼ်းႁဝ်းတင်း 12,000 ၵေႃႈလႆႈၶီႈဢိတ်းၼႆႉ ဢွၵ်ႇဢၼ်ၼႆႉၵေႃႈမီး ငိုၼ်း 12,000 ၵေႃႈဝႆႉတင်းပီၼႆႉ ၵေႃႈမႃးဝႃႈ ၸွင်ႇလႆႈၶႃႈ လႆႈၶႃႈ။ ဢမ်ႇဝႆႉတင်းပီ မၼ်းၼမ်မႃး လိူၼ်ႁဵင်ႁဵင်ၶႃႈၼႃႇ။ ငိုၼ်း 12,000 ၼႆႉ မၼ်းၼမ်မႃး တဵမ်ႁၢင်ပီယဝ်ႉၶႃႈလူး။ မီးႁဵင်ၼိုင်ႈၵူၺ်း ဢၼ်ပဵၼ်ပီလႆႈ ၵိင်ႇလႆႈဢေႇ။ ၵွႆးၼၼ်ႉယဝ်ႉၼႆ မိူဝ်ႈပီၼိုင်ႈၼႆႉ ငိုၼ်းဢၼ်ဢဝ်ဝႆႉၶိုင်ႈၼိုင်ႈၼၼ်ႉ သင်ဝႃႈပဵၼ်ၵူၼ်းၵိူတ်ႇလုၵ်ႈၼႆ ႁဝ်းၶႃႈၸွႆႈ 10,000 ၶႃႈ။ ၼႆႉပဵၼ်ၵၢၼ်ၸွႆႈၶႃႈၼႃႈ။ ဢၼ်ၵၢၼ်ၸွႆႈၵိူတ်ႇလုၵ်ႈ 10,000 ၶႃႈ ၼႂ်းပီၼၼ်ႉၶႃႈ။ ပေႃးၶဝ်တင်းၽူဝ်တင်းမေး 20,000၊ ပေႃးၶဝ်တင်းသွင်ၵေႃႉ သွင်ပုၼ်ႈ၊ ပေႃးၶဝ်ၵေႃႉၵေႃႈ လႆႈၼိုင်ႈပုၼ်ႈ၊ ပေႃးၶဝ်ၵိူတ်ႇလုၵ်ႈ ၸွႆႈလၢႆလၢႆ။ ဢၼ်ၼႆႉပဵၼ်ငိုၼ်းၸွႆႈလၢႆလၢႆ။ ယွၼ်ႉထိုင်ၽႄမႃးထႅင်ႈ 2 ပီၼႆႉ ငိုၼ်းၶဝ်မီး 24,000 ၼႃႈ။ မိူဝ်ႈ 2 ပီၼႆႉ တူဝ်ငိုၼ်းႁေႃၶဝ် ငိုၼ်းၸုၵ်းၶဝ်မီး 24,000။ ပီၼႆႉ ၵႂႃႇမႃးၽႄၶီႈမၼ်းၼႆ လႆႈၵဝ်ႈၼႆႉ လႆႈ 9,000 ပၼ် 4,500။ ၼၼ်ႉပဵၼ်ၼႃႇ ၸိူဝ်းၸု 1,000 ၼႆႉ လႆႈ 4,500 ၶီႈမၼ်း။ ၶဝ်လႆႈႁႃသႂ်ႇ လႆႈႁႃသႂ်ႇၵေႃႈ ပီသွင်ၼႆႉ လႆႈႁႃသႂ်ႇ 10,500 လႆႈႁႃသႂ်ႇတင်း 12 လိူၼ်ၼေႃႈ။ ဢဝ်ၶီႈမၼ်း 1,500 ၼႆႉ ၶိုၼ်းမႃးၸု ၶိုၼ်းမႃးၵႂႃႇလိူၼ်လႂ်ၶႃႈၼႃႇ ၸဝ်ႈၶႃႈၼႃႇ။ ပီဢွၼ်တၢင်းၼႆႉ လႆႈႁႃသႂ်ႇ 12,000၊ ပီသွင်ၼႆႉ လႆႈႁႃသႂ်ႇ 10,500။ မိူဝ်ႈပီသၢမ်ၼႆႉ ၶိုၼ်းဢဝ်ငိုၼ်းၶီႈဢၼ်ပၼ်ၵႂႃႇ 4,500 ၶိုၼ်းမႃးၸုၶိုၼ်းၼႆႉ ပေႃးၵႂႃႇ 4 လိူၼ်ပၢႆၶႃႈ လႆႈႁႃသႂ်ႇ 7,500။ ၽိူဝ်ႇဝႃႈ ၽႄၶီႈၼႆႉ ငိုၼ်းၶဝ်မီးၵႃႈမီး 36,000 ၸႂ်ႈၶႃႈၼႃႇ။ ၽိူဝ်ႇဝႃႈ မႃးၽႄၶီႈၼႆႉ လႆႈ 17,000 ၶႃႈ ၶီႈၼၼ်ႉၼႃႇ 17,000 ၼႆႉ ပၼ် 8,500 တႄႉဝႆႉၶိုင်ႈ တႃႇၶိုင်ႈဝႆႉၸွႆႈထႅမ် ႁဝ်းယဝ်ႉၵႂႃႇ 3 ပီယဝ်ႉၶႃႈ။ ၵွပ်ႈၼႆ ႁဝ်းၶႃႈ ပဵၼ် 3 ဝၼ်း 6 လိူၼ် 2008 တႄႉ ထိုင်မႃးၼႂ်း 4 ပီယဝ်ႉၶႃႈ။ မိူဝ်ႈၶဝ်ၼၼ်ႉၼႃႇ ငိုၼ်း 8,000 ပၢႆပၼ်ၵႂႃႇၼႆႉ ၶိုၼ်းမႃးၸုၶိုၼ်းၼႆႉ ၵေႃႈၶုင်ၵႂႃႇ 8 လိူၼ်ပၢႆၶႃႈ။ ပီၼႆႉ လႆႈႁႃၸႅၵ်ႇသႂ်ႇၵႃႈ လႆႈႁႃသႂ်ႇ 3,500 ၶႃႈ။ လႆႈႁႃသႂ်ႇ 3,500 ၵေႃႈၼႃႇ။ ပီၼႆႉ ဢဝ်ၶီႈၼႆႉ ၶိုၼ်းမႃးၶိုၼ်းၸုၶိုၼ်းၼႆႉ ၵေႃႈလႆႈၶိုၼ်းႁႃတၢင်းၼွၵ်ႈၶႃႈၼႃႇ။ လႆႈပွင်ႇၶႃႈၼႃႇ။ လႆႈပၼ်ၶႃႈၶႃႈၼႃႇ။ ပေႃးဝႃႈတေၽႄၵၼ်မႃး ပွင်ႇၶီႈငိုၼ်းၶဝ်ၼႆႉ တူဝ်ငိုၼ်းၼႆႉ မီးၵႃႈ တေမီး 48,000 ငိုၼ်းၸုၶဝ်ၼႆႉ ၼႆႉ ပွင်ႇၶွင်မၼ်းၶဝ်ၼႆႉ ငိုၼ်း 48,000 ၼႆႉ ပေႃးမႃးၽႄၶီႈၼႆႉ ပေႃးထႅင်ႈပီၼႆႉ ပီၼိုင်ႈလႆႈ 1,500၊ ပီသွင်လႆႈ 4,500၊ ပီသၢမ်လႆႈ 8,500၊ ပီသီႇမႃးလႆႈႁဵတ်းႁိုဝ်ၵေႃႈ 12,000 ၶိုၼ်းလႆႈယဝ်ႉၼႆၵေႃႈ လၢမ်းပွၵ်ႈဝႆႉၼၼ်ႉၼႃႇ။ ၵေႃႈယၢင်ႇၼႆႉ မၼ်းၼမ်ၶိုၼ်ႈ ၼမ်ၶိုၼ်ႈၼႃႇ။ ပေႃးၽႄထႅင်ႈပွၵ်ႈၼႆႉ ၶီႈၼႆႉ ဢၼ်ၸု 1,000 ၼႆႉ တေလႆႈ 12,000။ ပေႃး 12,000 ဢဝ် 12,000 ၼႆႉ မႃးတုၵ်းၶိုၼ်း ၼိုင်ႈလိူၼ် 1,000 ဢမ်ႇလႆႈ 500 ယဝ်ႉဝႃႈ။ မၼ်း 500 ၼႆၶႃႈၼႃႇ။ ဢဝ်ၶီႈမၼ်းၶိုၼ်းမႃးသႂ်ႇဝႆႉလႆႈဢႃႈ။ ဢဝ်ၶီႈႁၢမ်ပဵၼ် သွင်လိူၼ် ၼိုင်ႈလိူၼ် 1,000။ ၵမ်းၼႆႉ မိူဝ်ႈလဵဝ်သမ်ႉ မိူဝ်ႈပီၼိုင်ႈၼႆႉ ၵူလႆႈငိုၼ်း 60,000၊ ပီသွင်မႃး ၵူလႆႈငိုၼ်း 100,000၊ ပီသၢမ်မႃး ၵူလႆႈငိုၼ်း 60 လိူၼ်ၼႆႉ ႁဝ်းၵေႃႈ တူၺ်းမိူဝ်ႈဝႃး ငိုၼ်းတိုၵ်ႉလိူဝ် 2,000,000၊ ငိုၼ်းလၢႆလၢႆလၢႆ ငိုၼ်း 2,000,000 ၵေႃႈ ၵႃႈလႆႈၶဝ်ႈၵဵပ်းမၼ်း ၸဵမ်ၼမ်ၼၼ်ႉၼႃႇ။ မၼ်းဢမ်ႇမီးႁဝ်းၵေႃႈယဝ်ႉ။ ထၢင်ႇဝႃႈ ၵူႈႁတ်းႁတ်းလႃႈ ယႃႇပေမႆႈၸႂ်သင်။ ၸိူဝ်းဢၼ်ၵိၼ်ၽၵ်းၵိၼ်ပႄ ယႃႇပေၵိၼ်ၽၵ်းၵိၼ်ပႄ သဵၼ်ႈၼႂ်းတႃႇ 6 လိူၼ်ၼႆႉၼႃႇ သဵၼ်ႈတႃႇလီလႄႈ ၶဝ်ႈၵူၼ်းႁိူၼ်းလၢႆၵေႃႉ ၼမ်ႉမၼ်းၵိၼ်ၼႆႉ လၢႆပုင်း ၶွင်ဝၢၼ်လၢႆပုင်း ၶဝ်ႈလၢႆၸေႃး ၵူႈဢဝ်သိုဝ်ႉဢဝ်ၵေႃႈ ၶဝ်ႈလႆႈမူတ်း ၵိၼ်ၸၢင်ႈႁဵတ်းၵၢၼ်ၼႃႇ မႃးတႅၼ်းၼင်ႇၼၼ်ၵေႃႈလႆႈယဝ်ႉၼႃႇ။ ႁဵတ်းလႆႈယဝ်ႉ ဝၢင်းၶဝ် ၵေႃႈမႃးတူၺ်းလႄႈ ၶီႈဢဝ်သၢမ်ၸႂ်ၼႆႉ ဢၼ်ၼႆႉပဵၼ်ဢၼ် ၸိူဝ်းၵူၼ်းၼႆႉတႄႉၵေႃႈ ဢဝ်လႆႈ ဢဝ်ၼႆႉ ပၼ်ၶႃႈၶဝ်ဢဝ်ၼႃႇ။ ငိုၼ်းမိူဝ်ႈလဵဝ် မီး 200 ပၢႆသႅၼ်ၵေႃႉ ၵူၼ်းၼၼ်ႉမီး 30 60 ႁိူၼ်း ငိုၼ်း 200 ပၢႆ ၵူၼ်း 60 ႁိူၼ်းၼႆႉ ပၼ်ၵူႈၼၼ်ႉဢဝ်ၼႆႉ ဝႆႉပဵၼ်ႁပ်ႉထႅင်ႈ ပီၼႆႉ ၶဝ်ႈထႅင်ႈၼမ် ၶဝ်ႈထႅင်ႈတင်းပၢၼ်။ မိူဝ်ႈလဵဝ်တႄႉ မိူဝ်ႈၼၼ်ႉ မီး 223 မိူဝ်ႈလဵဝ်တႄႉ မီးမွၵ်ႈၵူၼ်း 300 ၸိူဝ်းၼၼ်ႉ။ ဝႃႈၼႆ ႁဝ်းမႃးတူၺ်းၼႆ ပေႃးမႃးပွင်ႇတူၺ်း ပီၼႆႉ ပီၼႆႉ ပီၼႆႉၼႆ 12,000 10,500 ၼႃႇ ၼႆႉ 7,500 7,500 ၼႆႉ 3,500 မႃးလေႃးၵၼ်တင်း 4 ပီၼႆႉ လႆႈ 500 ၵႃႈၼႆႉ မႃးႁူမ်ႈတူၺ်း 33,500 ၵႃႈ။ ငိုၼ်း 33,500 ၼႆႉ သိုဝ်ႉတွၼ်ႈၽိုၼ်ၵေႃႈဢမ်ႇလႆႈ။ ဢၼ်ၼႆႉပဵၼ်တွင်ႉလူင် လီၶီႈလူင်ၵႂၢင်ႈ ၵူဝ်မႃးမုင်းတူဝ် မုင်းႁူဝ် ႁူမ်ႇတူဝ် မုင်းၶိင်း ထိင်းမၼ်း ပေႃးဝႃႈမၼ်းလႆႈတုၵ်ႉၶဝႃႈ တင်းၸူဝ်ႈၸႃႉဝႃႈ ပေႃးထွမ်ႇမႃးၵိၼ်လႃႇၶႃႈ ပေႃးပီႈၼႃႈယွတ်ႈယႃႇလၢႆလၢႆ မၼ်းမီးႁိူၼ်း ၵူဝ်ႁိူၼ်းလႄႈဝႃႈ ငိုၼ်း 30,000 ပၢႆၼႆႉသမ်ႉ သိုပ်ႇၽၢႆၸႂ်ၵႂႃႇ ၸဝ်ႈၵဝ်ႇၸၢင်ႈတူဝ် ပုတ်ႉထၽႃႇသႃႇ လီလီငၢမ်းငၢမ်းၵႂႃႇၼႆႉ လႆႈၵိၼ်လႆႈၼုင်ႈၼႆႉ လိူဝ်သေလၢႆးဝူင်းမႄႈတႃႇ မီးသၢမ် ငိုၼ်း 30,000 ပၢႆ မႃးႁူမ်ႇၼႂ်းၵူၼ်းၼိုင်ႈၵေႃႉၼႆႉၶႃႈၼႃႇ ၸႂ်ႈတႄႉ ပဵၼ်တီႈဝၢၼ်ႈၶႃႈ။ ယဝ်ႉၵေႃႈၼႆလႄႈ ထိုင်မိူဝ်ႈပိူၼ်ႈသပ်းလႅင်းပွင်ႇ ပိူၼ်ႈႁဵတ်းဢွၵ်ႇယဝ်ႉ ၼႅင်ၶိုၼ်းငမ်းမူတ်းယဝ်ႉ ၼႅင်ၶိုၼ်းငမ်းၼႃႇ ငိုၼ်းပေႃႇၼႂ်းၶိူဝ်း 1 လိူၼ် ပွင်ႇပွင်ႇ ၸိူဝ်းၽၼ်းတူၵ်းလိၼ် လႆႈၵႂႃႇဢဝ်ၵိၼ်တီႈပိူၼ်ႈ ၸိူဝ်းမႃးယူႇႁူမ်ႈၵူၺ်းတႄႉ ယုမ်ႉယုမ်ႉယႃႉယႃႉ ပၢႆႈၵေႃႈဢမ်ႇၶႂ်ႈပၢႆႈဢဝ်ၼႃႇ လႆႈၵိၼ်ယဵၼ်မိူၼ်ၼၼ်ၼႃႇ ၼၼ်ႉၵႂႃႇ ၶႂ်ႈၵႂႃႇ ၶွင်ၼႆႉၵိၼ်ယဵၼ်ၵေႃႈၼေႃႈၶႃႈၼႃႇ ၸိူဝ်းယူႇႁူမ်ႈၼႆႉ မၢၵ်ႇႁဵတ်းၽတ်းၵေႃႈ ဢမ်ႇတိူဝ်ႉပႃးၶဝ် ၶူၼ်ႁၢတ်ႇၵေႃႈ ဢမ်ႇပႃးၶဝ် ၸိူဝ်းလႆႈယူႇႁူမ်ႈၵူၺ်း ႁူမ်ႈမဵတ်ႉတႃႇတႄႉ လႆႈၶၢႆလႆႈတႄႉတႄႉ ၶၢႆတူၺ်းၼႆႉ လႆႈၶၢႆၵဵဝ် လႆႈၶၢႆပေႃး ၶူဝ်းၶဵဝ် လႆႈၸိုဝ်ႈၵႃႈ တူင်ႇတူင်ႇ မဵတ်ႉတႃႇတူင်ႇ ပဵၼ်ဝီၵၢဝ်ႇၵႃႈ ႁူဝ်လမ်းမႃး ႁႂ်ႈလီမႄးဝႃႈ လႆႈယိၼ်းလႆႈယဝ်ႉ ၸိုဝ်ႈၸီႇ ၸိူဝ်းၶဝ်ၵႂႃႇၵၼ်ၼႃႇ ပီယဝ်ႉၼႃႇ တၢင်းပၢၼ်ပိုၼ်ႉၼႆႉ ပေႃးမၼ်းၵႂႃႇတၢင်ႇတီႈ သိုပ်ႇပေႃးလႆႈၵုမ်ႇလီၼႃႇ မႃးသူင်ႇၵႃႈႁူဝ်လမ်းၼႃႇ ၶၼ်ၵုမ်ႇလီႁွတ်ႈမႃးၼႂ်းဝၢၼ်ႈၼႃႇ ပေႃးၶၼ်ၵုမ်ႇလီႁွတ်ႈမႃးၼႂ်းဝၢၼ်ႈယဝ်ႉ ၵူၼ်းတွၼ်ႈႁွတ်ႈထိုင်ဝၢၼ်ႈၼႃႇ ႁွတ်ႈထိုင်သွင်ႁႆး ႁွတ်ႈထိုင်ၶိူဝ်းၼႃႇ လႄႈ ပေႃးၸိူင်ႉၶဝ်လႄႈ ပေႃးၸိူင်ႉၶဝ်လႄႈ မၼ်းၵေႃႈတုၵ်ႉၶယူႇ။ ပေႃးပဵၼ်ၸိူင်ႉၼၼ်ၼႆ တေသၢင်ႈဢႃႇ သၢင်ႈသထေးၶႃႈၼႆႉ သၢင်ႈ ပေႃးဝႃႈ ယိုဝ်းၼႆႉ တႃႇၵူၼ်းၽၼ်ဝႆႉ တေမႃးယႃႉတႃႇၵိၼ် ၵူၼ်းၵႃႉၵူၼ်းၶၢႆသထေး ပေႃးၸၢင်ႈၸႂ်ႈ ၵူၼ်းၶၢႆသႅင်ၶၢႆၵွၼ်းၼႆႉ ဢမ်ႇလႆႈၼွၼ်းဢုၼ်ႇ သူၼ်ဢမ်ႇလီဢႃႈ။ ၶၢႆၵႂႃႇလၢႆပီ မၼ်းၸိုဝ်ႈၶၢႆၵေႃႉ ၵူၼ်းတေႃႇမႃးထတ်းတူၺ်းၼႆ ၶၢႆဢလၢင်းသုမ်းဢႃႈ တေၶၢႆၼမ်ၵႂႃႇၼႃႇ။ ၸိုဝ်ႈပၼ် ၵုမ်ႇသူင်ႇ တေယွၼ်းၶိုၼ်းၵႂႃႇၸၢင်ႈ ယင်းသုမ်းၵႂႃႇ တေႁိူဝ်ႉယင်းလႆႈမွႆႈ။ ပေႃးဝၼ်းၼိုင်ႈမႃးၼႆ ပေႃးဝႃႈယေးငိုၼ်း ယွင်ငိုၼ်းဝူင်းမဵတ်ႉတႃႇၼႆႉၼႆ ပဵၼ်မႃးယွင်ငိုၼ်း ပဵၼ်မႃးယွင်ဢုၼ်ႇ မႃးဝႆႉမႃးလူင်ၼႆတႄႉ ၸိူဝ်းသထေးၼႆႉ မႃးၽၢၵ်ႇငိုၼ်းၼႆႉၼႄႇ ႁဝ်းငိုၼ်းဢလၢင်းၼမ် မႃးၽၢၵ်ႇၼမ် လႆႈၼမ်ႉတွၼ်းၼမ် လႆႈၵူႈၼမ်။ ၵူၼ်းၽၢၼ်မႃးၽၢၵ်ႇဢေႇ လႆႈၼမ်ႉတွၼ်းဢေႇ။ ဢဝ်ဢွၵ်းဢဝ်ၵူၼ်းၼမ် ပၼ်ႇပၼ်ဢဝ်ၼႆၼႃႇ။ ဢွၵ်းဢဝ်ၵူၼ်းၼမ် ၸွႆႈၵၼ်ပၼ်ႇလႄႈ ဢွၵ်းဢဝ်ၵေႃႉလဵဝ်ပၼ်ႇၼႆ ၵူၼ်းၼမ်ၼႆႉ ၶိုၼ်းသၢၵ်ႈသႂ်ႇဢႃႈ ၶၢႆဢွၵ်းၶွၼ်ႇဢၼ်ၼႆႉ ပၼ်ႇၼၼ်ႉၼႃႇ။ မိူၼ်ၸိူင်ႉႁဝ်းလႆႈႁဵတ်းသေမဵဝ်းသေမဵဝ်းၵႂႃႇ ပိူၼ်ႈၶၢႆၼင်လိၼ်လႆႈ 300,000 ၼႆၼႃႇ သထေးၵေႃႈသိုဝ်ႉလႆႈ ၸၢင်ႈမူတ်းႁူမ်ႈၵၼ်သိုဝ်ႉလႆႈဝႃႈ သိုဝ်ႉမွၵ်ႈ 3 ပီ ၶိုၼ်းတတ်းၶၢႆ ၶၢႆမျၢတ်ႈ မျၢတ်ႈႁႂ်ႈပွႆႇၵၼ်ၼႃႇ။ ၽႂ်ၶဝ်ဝႃႈ ဢလၢင်းမၼ်းၼႆႉၼႃႇဝႃႈ မႃးတူၺ်းၼႆႉ တေလႆႈႁၼ်ၸိူင်ႉၼၼ် လႅင်းဝႃႈ ၵၢၼ်ႁူမ်ႈၵၼ် သမၵ်ႉၵၼ် သပေႃးသူၵေႃႉၼႆႉၼႃႇ။ မၼ်းၼႆႉၶႃႈ မႃးၵေႃႈ ထိုင်ဝႃႈ ၵမ်ႈၽွင်ႈ ႁႅင်းႁွင်ႉ ၵေႃႉမေႃတူဝ်ႈဢွၵ်ႇၼေႃႈ ၶဝ်မွၵ်ႇၼမ်ၼႅၼ်ႈ လႄႈၵေႃႈ ၶိုၼ်ႈထႅင်ႈၵေႃႈ မႃးတီႈလၢႆးၵၢၼ်ငိုၼ်းၼႆႉၵႃႈ ဢၼ်ၼႆႉ ပေႃးတူဝ်ၶၢႆၵၼ်လႆႈၼေႃႈ ပေႃးတူဝ်ၶၢႆလၢႆးၵၢၼ်ငိုၼ်း ဢႃႈ ၽူႈလီၽႂ် ၵေႃႉလႂ်ၵေႃႈ ၵႂႃႇယူႇၼႃႇ လၢႆးၵၢၼ်ငိုၼ်းၼႆႉ မၼ်းတေပိူင်ႈၵၼ်တင်း ႁဝ်းၶႃႈ ယၢမ်ႈၸူးမႃး ၵႂႃႇၼႃႇ ပေႃးဝႃႈ ၸူးၵႄႈလႄႈ မီးတႅင်ႇၼႃႇ ပေႃးဝူင်ႈမႅတ်ႉတႃႇ သမ်ႉမီးတႅင်ႇ ဢၼ်ၼႆႉၵေႃႈ ပွင်ႇၵႃႇ လၢႆးၸူးၼႆႉ ၼႆၶႃႈၼႃႇ လၢႆးၵေႃႈ ပွင်ႇၵႃႇၼႃႇ ၼႆႉပဵၼ်ၸုမ်းၸူး ဝႃႈၼႆၼႃႇ ၽိူၼ်ၸူး တေမီးၽိူၼ်ၼိုင်ႈ ၽိူၼ်ၸူး ၼႆႉ သၢင်ႈလူင်သွင်ဢုၶႃႈ။ ၵူၼ်းႁပ်ႉငိုၼ်းၵေႃႉ ၽိူၼ်ၼႆႉ ပေႃးမႃးၸူးၼႆႉ မႃးၸူးတီႈၼႆႈ သမ်ႉၵႂႃႇၵူႈတီႈၼႆႈၶႃႈ။ ၼႆႉပဵၼ်ငိုၼ်းၶဝ်ႈငိုၼ်းဢွၵ်ႇ ငိုၼ်းၶဝ်ႈငိုၼ်းဢွၵ်ႇ ၼႆႉပဵၼ်သၢင်ႈတၢင်ႇၵူႈၼႆၶႃႈ။ ၼႆႉပဵၼ်သၢင်ႈငိုၼ်းၶဝ်ႈငိုၼ်းဢွၵ်ႇ မၼ်းႁပ်ႉငိုၼ်းၵေႃႉ ပေႃးမႃးၸူးတီႈၼႆႈ တီႈၼႆႈဢဝ်ငိုၼ်းၼႆႉၵေႃႈ ဢၢပ်ႈၵၼ်လႆႈ။ ပေႃးၶႂ်ႈၵူႈသၵႃႇတၢင်ႇၵူႈတီႈၼႆႈၵေႃႈ ၵူႈတီႈၼႆႈမႃး ၼႆႉပဵၼ်ငိုၼ်းၶဝ်ႈ ၼႆႉပဵၼ်ငိုၼ်းဢွၵ်ႇ။ ပေႃးမႃးၸူးၵၼ်ၼႆႉ ၶဝ်ၵၼ်ၼႆႉ ၵူႈမၢႆ သွင်ၵေႃႉၼႆႉ ႁပ်ႉငိုၼ်းၵေႃႉ ၶဝ်သၢၼ်ႇဢဝ်ငိုၼ်းၼႆႉ ဢၢပ်ႈလႄႈ ၵေႃႈမီးၵၼ်ၼႆႉ ႁပ်ႉဢဝ် တေပၼ်ၵူႈဝႃႈ ၸုမ်းပၼ်ၵူႈၼႆႉၵေႃႈဝႃႈ ပေႃးပၼ်ၵူႈၵႂႃႇယဝ်ႉ ငိုၼ်းၶဝ်ႈမႃး 11 သႅၼ် ဢွၵ်ႇၵႂႃႇ 10 သႅၼ် ငိုၼ်း 1 သႅၼ်ၼႆႉ ဢၢပ်ႈၶိုၼ်းတီႈပၼ်တႃႇ ၸုမ်းထိင်းငိုၼ်းၼႆၶႃႈ။ ၼႆႉ ၵူၼ်းထိင်းၵေႃႉ ၼႆႉ တေမီးတၢင်းသွၼ်ၵႂႃႇၼႆၶႃႈ။ ၼႆႉပဵၼ်ၼမ်ႉၼႃႈၼႃႇယၵၼႃႇ၊ ၼႆႉပဵၼ်ၸုမ်းၼႃႇယၵ ၼႆႉပဵၼ်ၸဝ်ႈယႃႇၶဝ် ၼႆႉ ၵူၼ်းႁဝ်းၵူၼ်းၼိုင်ႈၶဝ်ဝႃႈလႄႈ ယွၼ်ႉလႄႈ ပေႃးဝႃႈ မႃးၸူးၶိုၼ်းၼႆႉ သမ်ႉၵႂႃႇၵူႈၶိုၼ်းၼႆႉ သမ်ႉၶိုၼ်းၵႂႃႇတႅၼ်းၶိုၼ်းၼႆႉၼႃႇဝႃႈ ၶိုၼ်းၼႆႉ ၸုမ်းငိုၼ်းတႅၼ်းၼႆႉၶႃႈ။ ၼႆႉပဵၼ်သၢင်ႈၼီႈ ၶုၵ်ႉၶႃႈ ၶုၵ်ႉႁပ်ႉငိုၼ်းၵေႃႉ ပေႃးဝႃႈ မႃးတႅၼ်းတီႈမၼ်းတူဝ်လႄႈၶႃႈၼႆႉၵေႃႈ ၶုၵ်ႉလႄႈမႃးၼႆႉ ပေႃးလဵဝ်ဝႃႈ ၼႆႉၶဝ်ႈမႃးၼႆႉ ၶိုၼ်းဢွၵ်ႇၵႂႃႇ ပေႃးၶိုၼ်းဢၢပ်ႈၶိုၼ်း ပေႃးဝႃႈ လူင်းလၢႆးမိုဝ်း ဢၢပ်ႈငိုၼ်းၶိုၼ်းၼႆႉ တေလႆႈၵိုတ်းၵႃႈၼႆႉ မီးတီႈၸုမ်းၶဝ် တင်းမူတ်းတင်းႁူမ်ႈမႃးတတ်း ပေႃးဝႃႈ မၼ်းလိူဝ် 50 သႅၼ်ၼႆႉ ၶဝ်လူဝ်ႇလႆႈႁႃပၢၼ်ၼႆႉၼႃႇ ၼႆႉပဵၼ်လႆႈသႂ်ႇပၢၼ် ပေႃးမၼ်းၵိုတ်းၼမ်ဝႆႉၼႂ်းမိုဝ်းလႆႈ တေလႆႈဢၢပ်ႈၼႂ်းပၢၼ် ပေႃးဝႃႈ ၵူၼ်းႁဝ်းၵူႈသမ်ႉ ၼႂ်းပၢၼ်ၼၼ်ႉ ၵေႃႈပၼ်ႁႂ်ႈၼႆႉ ၼႆႉလႄႈ တေလႆႈၵိုတ်းၵႃႈၵႃႈၼႆႉ တေၸုမ်းၼႆႉ ၵူၼ်းမိူၼ်မႃးတတ်း ၵေႃႈပေႃးဝႃႈ ၵိုတ်းယဝ်ႉၼႆ တေလႆႈၵိုတ်း တေလႆႈထိင်းၵႃႈ ထိင်းၵႃႈလိူၼ်ၼႆႉ ပေႃးထိုင်ဝၼ်းၸူးၼႆႉ ၶိုၼ်းမႃး ၵူၼ်းထိင်းငိုၼ်းၵႂႃႇလႄႈ လႄႈ ဢဝ်ငိုၼ်းၶိုၼ်းမႃးဢၢပ်ႈၶိုၼ်းတီႈၼႆႈ ၼိုင်ႈ ငိုၼ်းၵိုတ်းပူၼ်ႉ သွင် ငိုၼ်းၼၼ်ႉ မိူၼ်မႃးၸူးထႅင်ႈလိူၼ်ၼႆႉ သၢမ် ငိုၼ်းၼၼ်ႉ မိူၼ်မႃးတႅၼ်း တၢင်းတီႈတၢင်းသူ ႁူမ်ႈၵၼ်ဢွၵ်ႇ ႁႂ်ႈလႆႈပၼ် 1 လိူၼ် 1 လိူၼ် ႁႂ်ႈလႆႈပၼ် ၵၼ်မိူဝ်ႈပဵၼ်ၽူႈၵၢၼ်ၵႂႃႇလႄႈ ၵေႃႈပွင်ၵၢၼ်ၵေႃႈ မိူၼ်ၸိူင်ႉၵျွင်းဝႆႉၼႃႇ ၶဝ်မႃးၸူးတီႈၵျွင်း တီႈဝတ်ႉတီႈဝႃး ၼႂ်းၵၢင်ၼႆႉ သြႃႇၼမ်ၼႃႇ တွၵ်ႇလႃႈၼႆႉ ဝႃႈၸဝ်ႈသြႃႇလႆႈၵေႃႈ ၼမ်ၼႆႉ ပဵၼ်ၽူႈယိင်းငိုၼ်းၵျွင်း တေမႃးၶဝ်ႈႁူမ်ႈပႃး လႄႈၵေႃႈ ႁဝ်းၸၵ်းၵႂႃႇ ပၼ်ဢဝ်သင်ႇၶႃႇၸဝ်ႈၼမ်ၼႃႇ ႁဵတ်းၵၼ်ဝႆႉ လႄႈဝႃႈၼႆ ပဵၼ်ၵေႃႇၵၢၼ်ၼႃႇ။ လႄႈဝႃႈ ၸိူဝ်းဢၼ်ၽၢတ်ႇၶဝ်လဵၼ်ႈမႃး ၸိူဝ်းဢၼ်တွၼ်ႈၶွင် ၵိူတ်ႇၵႅပ်ႈတီႈလွတ်ႈၸိူဝ်းၼႆႉ ၶႂ်ႈဢဝ်ၼႆႉ ၶဝ်တွင်ႈထၢမ်ၵၼ် ၵမ်ႈၽွင်ႈၼႆႉ ဢၼ်ၼႆႉ တွင်ႈႁႂ်ႈၶဝ်လႄႈ ၸိူဝ်းၶႃႈမႃးၵႆႉ ၵေႃႈပေႃးဝႃႈ ၶႂ်ႈႁဵတ်းၼႆ ႁဝ်းလႆႈလိူၵ်ႈဝၼ်း ဝၼ်းလႂ်ၼႆႉ တေတတ်းဝႆႉၶႃႈ။ ၶႃႈလႆႈႁဵတ်းၸၢင်ႈ ဢဝ်ၵူႈသေသၢမ်ပွၵ်ႈၼႆၶႃႈ။ ပွၵ်ႈၼၼ်ႉၵေႃႈ သူၸဝ်ႈၼႆႉဝႃႈၼႃႇ ပွၵ်ႈသမ်ႇမႃႇၸႂ်ႉ မိူင်းမူႇမိူင်းဝၢႆး သႂ်ႇမုၼ် ၵေႃႈပွၵ်ႈသီႇၼႆႉ မႆႈ လွၵ်ႇၼွၵ်ႈၵႄႈလႅဝ်ႉၶႃႈ။ ၵေႃႈပွၵ်ႈသီႇၼႆႉ မၼ်းပဵၼ် ၼွၵ်ႈၵႄႈလႅဝ်ႉ မႆႉပူၵ်ႇၼႆႉ ဢမ်ႇသုင်းႁႃႉၼႆၵေႃႈ ၶႃႈၵေႃႈတေဢမ်ႇတႃႉလႆႈၼေႃႈ။ ၵူၺ်းၵႃႈ ပေႃးၶဝ်မႆႉပူၵ်ႇၼႆႉ မိတ်ႈမႆႉယိပ်းၼႆႉ ၶႃႈတႃႉလႆႈၼႃႇ။ ပေႃးၵေႃႉဢၼ်ပူၵ်ႇၼၼ်ႉ မၼ်းတေဢမ်ႇမီးမႆႉယိပ်းၸိူင်ႉပိူၼ်ႈ။ ၵူၺ်းၵႃႈ သင်ဝႃႈပူၵ်ႇမႃးၼႆ တေဢမ်ႇသုင်းၼႆ ၶႃႈၵေႃႈဢမ်ႇတႃႉလႆႈၼေႃႈ။ မၼ်းတေသုင်းယူႇ။ ၵူၺ်းၵႃႈ ပေႃးမၼ်းထတ်းသၢင်တူၺ်းၼႆ တေမီးပၵ်းပိူင်လႄႈ တမ်းဝႆႉ တမ်းဝႆႉၶႃႈ။ ပၵ်းပိူင် ပိူင်တႅၼ်း သင်ဝႃႈၵူႈသူင်ႇႁိမ်တႅၼ်းၼႆ ႁဝ်းၶႃႈတေႁၢင်ႈႁႅၼ်းပဵၼ်ၸိူင်ႉၼႆ တေမႃးတတ်းပဵၼ်ၵူၼ်းသၢမ် ဢဝ်ၵူၼ်းသီႇၸၼ်ႉ သၢမ်သီႇၸၼ်ႉၼႃႇၶႃႈ။ တေတႅမ်ႈဝႆႉၼႂ်းၼႆႉလဵဝ်။ ၼိုင်ႈ ၵူၼ်းလီ၊ သွင် ပၢၼ်ၵၢင်၊ သၢမ် ၵူၼ်းယၢမ်ႈ၊ သီႇ ၵူၼ်းမိူၵ်ႈၼႆၶႃႈ။ ယဝ်ႉ ၵူၼ်းလီ ၵူၼ်းပၢၼ်ၵၢင် ၵူၼ်းယၢမ်ႈ မၼ်းမိူၼ်ႁိုဝ်ၼႆ ၼႆႉပဵၼ်တႅၼ်းၶီႈမၼ်းၶႃႈၼႃႇ။ ၼႆႉပဵၼ်တူဝ်မၼ်း ၼႆႉပဵၼ်ၵတိသၸ်ႉၸႃႇ။ ၵတိသၸ်ႉၸႃႇ ၼႆႉပဵၼ်ၵေႃႉၵူႈ။ ၼႆႉ ပေႃးလႆႈၵူႈငိုၼ်းၼမ်လူၺ်ႈလႄႈ ၶိုၼ်းၵမ်ႉ ၶိုၼ်းၶွၵ်ႈၶၢမ်ႇသွင်ၵေႃႉၶႃႈ။ ၼႆႉပဵၼ်ၵူၼ်းဢမတႃႇ။ ၼႆႉသမ်ႉပဵၼ်လုၵ်ႈၸုမ်းမူတ်းမူတ်းၼႆၶႃႈၼႃႇ။ တေမီးၵတိသဵတ်ႈၸႃႇသၢမ်ၶၢပ်ႈၸိူင်ႉၼႆ။ ပေႃးဝႃႈမႃးၵူႈငိုၼ်းၵေႃႉၼိုင်ႈၼႆ ၼႆႉပွင်ႇဝႃႈ ပွႆႇပႅတ်ႈၼႆၼႆႉၼႃႇ။ ပေႃးဝႃႈမႃးပႅတ်ႈ တေပႅတ်ႈ တေၵေႃႈလႆႈဝႃႈ တေမီးပၵ်းပိူင်ၸိူင်ႉၼႆ။ ပေႃးၵူႈၵႂႃႇငိုၼ်း 100,000 ႁႂ်ႈမႃးတႅၼ်းမၼ်း တူဝ်မၼ်းၽွင်ႈ ၶီႈမၼ်းၽွင်ႈ တူဝ်မၼ်းၽွင်ႈ ၶီႈမၼ်းၽွင်ႈ ၵတိသဵတ်ႈၸႃႇၵူၼ်းၵူႈၼႆႉ တေတႅမ်ႈဝႆႉဝႃႈ တႃႇ 12 လိူၼ်ၼႆဝႃႈ။ ၶႃႈပီႈ ပေႃးငိုၼ်းႁူဝ်သႅၼ်ၼႆႉ မႃးယၢပ်ႇၶၢၼ်းပီၼိုင်ႈ တင်းတူဝ်တင်းၶီႈ တႅၼ်းၸွမ်း ၵူႈလိူၼ်ၵူႈလိူၼ် တၼ်းပူၼ်ႉပီၼႃႇ။ ၼႆႉပဵၼ်ၵူၼ်းလီၼႆဝႃႈၼႃႇ။ ၵူၼ်းလီၼႆၶႃႈ။ ယဝ်ႉၵမ်းၼႆႉ မိူဝ်ႈမႃးၵူႈၼၼ်ႉ တေလႆႈပႃးမႃး ၵူၼ်းမႃးၶၢမ်ႇၼႆႉ သွင်ၵေႃႉ။ ၵေႃႉၼိုင်ႈသမ်ႉ တူဝ်ၼႆႉ မႃးတႅၼ်းမႃးသႂ်ႇၶီႈၸွမ်း ၵူႈလိူၼ်ၵူႈလိူၼ်။ ပေႃးပဵၼ်ၸိူင်ႉၼႆ ၶီႈၵေႃႈယွမ်းဢဝ်ဢႃႈ။ ပေႃးၵူႈသႅၼ်ၵေႃႈ 4,000 4,000 ၵူႈလိူၼ်ၵူႈလိူၼ်ၼေႃႈ မၼ်းယွမ်းၵေႃႈ မၼ်းတူဝ်မၼ်းယွမ်းၼႃႇ။ တူဝ်ၼႆႉ တႅၼ်းမႃးတႅၼ်းၶီႈၵူၺ်း။ ပေႃးတဵမ် 12 လိူၼ် ဝၼ်းသုတ်းဢသၢၵ်ႈၼီႈၼႆႉ ၵေႃႈတေတႅမ်ႈသႂ်ႇလဵဝ်။ ဢသၢၵ်ႈၼီႈမီးလၢႆလိူၼ်လၢႆပီ တေတႅမ်ႈဝႆႉၼႆႉ ဝၼ်းၵူႈ ၵူႈၵႃႈ ဢသၢၵ်ႈၼီႈ တင်ႈႁူၵႃႈ မီးဢၶႃႈၼႆႉ လိူဝ်သေတီႈၼႆႈ မီးၸၢတ်ႈထုၵ်ႇၶႅမ်ႉ။ ပေႃးၼၼ် ၼႆႉသမ်ႉ မႃးသႂ်ႇၶီႈၸွမ်း ပေႃးတဵမ်ပီ ဝၼ်းတီႈသုတ်းၵေႃႈ တႅၼ်းပွၵ်ႈလဵဝ်ယဝ်ႉ။ ၼႆႉပဵၼ်ၵူၼ်းပၢၼ်ၵၢင်ၼႆဝႃႈ။ ယဝ်ႉ ဢၼ်ၼႆႉသမ်ႉ ထႅင်ႈၵေႃႉၼိုင်ႈ ပဵၼ်ၸိူင်ႉႁိုဝ်ၼႆ တူဝ်ဢမ်ႇတႅၼ်းၶႃႈ ၶီႈၵေႃႈဢမ်ႇတႅၼ်း ၵူႈၵႂႃႇငိုၼ်းသႅၼ်ၵေႃႈ ဢမ်ႇမႃးတႅၼ်း တူဝ်ဢမ်ႇမႃး ၶီႈဢမ်ႇမႃး ယူႇဝႆႉႁႂ်ႈၼၼ်ႉ ပေႃးထိုင်ပီသဵင်ႈမႃးၼႆႉၵေႃႈ မႃးတႅၼ်းပဵၼ်မူတ်းမူတ်း။ ပေႃးပဵၼ်ၸိူင်ႉၼၼ်တႄႉ ပေႃးပိူၼ်ႈၵူႈသီႇပျႃး မၼ်းတေၺႃးႁႃႈပျႃး ၸၢင်ႈႁဵတ်းႁႂ်ႈၶီႈမၼ်းၼၼ်ႉ ၶိုၼ်းၶီႈထႅင်ႈၶႃႈ။ ပေႃးပဵၼ်ၸိူင်ႉၼႆၼႆႉ ၶီႈၼႆႉ ပေႃးၵႂႃႇၸွမ်းၽုင်မႃးၶႃႈၼႃႇ ပေႃးၼႆ ၶီႈတူၵ်းလိုၼ်းၼႆႉ ၶိုၼ်းၶီႈထႅင်ႈၶႃႈၼႃႇ။ ပေႃးၼႆ သမ်ႉႁွင်ႉဝႃႈႁင်ၼႆ ႁွင်ႉဝႃႈၵူၼ်းယၢမ်ႈၼႆၶႃႈဝႃႈၼႃႇ။ တူဝ်ဢမ်ႇတႅၼ်း ၶီႈဢမ်ႇတႅၼ်း ပေႃးထိုင်ပီသဵင်ႈမႃး တေမႃးတႅၼ်းပွၵ်ႈလဵဝ် ၵူၼ်းယၢမ်ႈၶႃႈဝႃႈ။ ယဝ်ႉထႅင်ႈၵေႃႉၼိုင်ႈသမ်ႉ တူဝ်ဢမ်ႇတႅၼ်း ၶီႈဢမ်ႇတႅၼ်း ပီမၼ်းသဵင်ႈဢႃႈ ၵတိၵေႃႈသုတ်းဢႃႈ တႃႇၶီႈၵေႃႈမူတ်းဢႃႈ ဢမ်ႇမႃးတႅၼ်းၼႆဝႃႈ။ ပေႃးပဵၼ်ၸိူင်ႉၼႆ တိူဝ်းပၼ်ထႅင်ႈၶိုင်ႈပီ ဢၼ်တိူဝ်းပၼ်ၼႆႉ ၽႂ်လႆႈယၢပ်ႇၸွမ်းၼႆ ၵူၼ်းဢမႃႉၶၢမ်လႆႈယၢပ်ႇၸွမ်း တေလႆႈမိူဝ်းသေႃႇသူၼ်း တေလႆႈမိူဝ်းပူၵ်းမိူဝ်းတွႆႇ ယႃႇႁႂ်ႈလီ ယႃႇႁႂ်ႈမၼ်းလႆႈၵၢပ်ႈၼၼ်ႉ ႁႂ်ႈမၼ်းမႃးတႅၼ်းၼႆ ၵူၼ်းဢမႃႉၶၢမ်ၼႆႉ လႆႈမိူဝ်းၸွႆႈထႅမ်ၼႆဝႃႈ။ ၵူၺ်းၵႃႈ ဢမ်ႇလႆႈမိူဝ်းလင်မိူဝ်းလင် တေလႆႈမိူဝ်းသူၼ်းတူၺ်းလီလီဝႃႈ ဢူၺ်း ပေႃႈၸဝ်ႈၵဝ်ႇ ယူႇပႅတ်ႈၼၼ်ႉ ပေႃးၼႆ ပေႃးမႃးတႅၼ်းၼႆ ၼႆႉသမ်ႉႁွင်ႉသင်ၼႆ ႁွင်ႉဝႃႈ ယၢမ်ႈႁႅင်းၼႆဝႃႈၼႃႇ။ ၸၢင်ႈဝႃႈ ၵူၼ်းယၢမ်ႈႁႅင်းၼႆဝႃႈ ၵူၼ်းဢမႃႉၶၢမ်ၵေႃႈ လႆႈယၢပ်ႇၸွမ်း။ ထႅင်ႈၵေႃႉၼိုင်ႈသမ်ႉ ႁိုဝ်ၼႆ တူဝ်ဢမ်ႇတႅၼ်း ၶီႈဢမ်ႇတႅၼ်း ၶီႈဢမ်ႇတႅၼ်း 6 လိူၼ်ဢမ်ႇတႅၼ်းၼႃႇ တေလူမ်ႉၸွႆႈပူၵ်း ပူၵ်းၵေႃႈဢမ်ႇတိုၼ်ႇၼႃႇ တေလူမ်ႉၸွႆႈပူၵ်း တေတူၵ်းၸွႆႈႁွပ်ႇၼႆ လုၵ်ႉၸုမ်းမူတ်းမူတ်းၼႃႇ။ ပေႃးထႅင်ႈ 6 လိူၼ်တႅၼ်းယဝ်ႉၼႆ ထႅင်ႈ 3 လိူၼ် ၼႂ်း 3 လိူၼ်ၼႆႉ မိူဝ်ႈ 200,000 ၵေႃႈ ႁႂ်ႈၵူႈထႅင်ႈၵွၼ်ႇလႄႈ လႆႈၶဵင်ႇႁႂ်ႈပၼ်ၵူႈဝႆႉၼေႃႈ။ ပေႃးမႅၼ်ႈတႃႇတေသုမ်းၵႂႃႇၼမ်ၼမ်ၵေႃႈ မီးၼႆဝႃႈၼႃႇ။ ယဝ်ႉထႅင်ႈၵေႃႈ ၸိူင်ႉၸဝ်ႈၵဝ်ႇမႃးၸူး 1,000 ၶႃႈလူး။ ၸိူဝ်းပီၼႆႉ မီးၵႃႈၼႃႇ 12,000။ 12,000 ၼႆႉ ၵူၼ်းၵူႈငိုၼ်းတင်းပၢၵ်ႇ ဢဝ်တင်းပီၼႆႉ တေမီးယူႇတီႈဢေၼႆႉ 2 ပၢၵ်ႇၶႃႈ တီႈဢေ။